မႂ်ႇသုင်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တင်းသဵင်ႈၶႃႈ။ သြႃႇမိူင်းလီ ဢွၵ်ႇလၢႆးၵၢၼ် တူၺ်းမၢႆၽူင်း မၢႆၸၢၵ်ႈလၢတ်ႈ ပၼ်ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ လၢႆးၵၢၼ်တူၺ်းမၢႆၽူင်း မိူဝ်ႈၼႆႉ ၵႃႈၸူဝ်ႈပႆႇတူၺ်းမၢႆၽူင်းၼႆႉ တေဢဝ်တၢင်းႁူႉ ပၢႆးယူႇလီ မႃးဢၢၼ်ႇၼႄ ပေႃႈမႄႈပီႈၼွင်ႉၶဝ် ၵွပ်ႈပိူဝ်ႈဝႃႈ ပဵၼ်တၢင်းႁူႉလီ တၢင်းႁူႉလီၶႃႈ။ ၵမ်းၶႃႈၼႃႈ ၶႃႈတေဢၢၼ်ႇၼႄၼႃႈ။ မိူဝ်ႈၵႆႈၼႆႉ လႆႈဢၢၼ်ႇၺႃး မီးသြႃႇၵွင်ႉၼႃႈ ၸိုဝ်ႈဝႃႈႁိုဝ်ၼႆၼႃႈ သြႃႇဝၼ်းလႅင်းသႂ် ၼႃႈၶႃႈ။ ဢၼ်ၼႆႉ ၸဝ်ႈတႅမ်ႈဢွၵ်ႇမႃး လွင်ႈယႃႈႁွမ်ၵဵဝ်ႇ။ ပေႃးဝႃႈ ယႃႈႁွမ်ၵဵဝ်ႇၼႆႉ ၵူၼ်းတႆးႁဝ်းၵေႃႈ ႁူႉၸၵ်းၵူႈၵေႃႉ၊ ယဝ်ႉၵေႃႈ မၼ်းဢွၵ်ႇၵူႈတီႈ ၸွမ်းႁိမ်းႁိူၼ်း ႁိမ်းႁေႃ ႁိမ်းတႃႈႁိမ်းတၢင်း မၼ်းၵေႃႈဢွၵ်ႇၵူႈတီႈ၊ မၼ်းလိူင်ႇၼႃႇ ယႃႈႁွမ်ၵဵဝ်ႇၼႆႉ။ ၶႃႈႁဝ်းလႆႈၶျွတ်ႈ ဢသၢၵ်ႈၵူၼ်းၵေႃႈ လၢႆၵေႃႉၼႃႇယဝ်ႉ။ ၶႃႈႁဝ်းၵႂႃႇႁၼ်ၵူၼ်း လုၵ်ႈဢွၼ်ႇ ဢသၢၵ်ႈ 7-8 ၶူပ်ႇၼႆႉ 7 ၶူပ်ႇ 8 ၶူပ်ႇၼႆႉ ပဵၼ်ငၢၼ်းၶႃႈၼႃႈ၊ ပဵၼ်ငၢၼ်းၸၵ်း။ ပေႃးပဵၼ်ငၢၼ်းၼႆ မၼ်းၶူပ်းသူပ်း ပေႃးလိူတ်ႈၶႃႈ၊ ၶူပ်းသူပ်း ပေႃးလိူတ်ႈ။ ၵမ်းၼႆႉ ၶႃႈသမ်ႉၵႂႃႇႁၼ် ၶႃႈၵႂႃႇႁၼ် မၼ်းတိုၵ်ႉတေပဵၼ်ၶႃႈ၊ တိုၵ်ႉတေပဵၼ်၊ မၼ်းတိုၵ်ႉၸႃႉ ၶဝ်ဝႃႈပဵၼ်ငၢၼ်းၶႃႈ။ ပေႃးပဵၼ်ငၢၼ်း ပေႃးငၢၼ်းပေႃႇမႃးၼႆ ဢဝ်ၶဵဝ်ႈၶူပ်းၶိုၼ်းသူပ်း ပေႃးလိူတ်ႈၶႃႈၼၼ်ႉ။ ၵမ်းၼႆႉ ပေႃႈသြႃႇဝႃႈ ဢဝ်မႃးၸေႃႉလူင်လႄႈ ဢဝ်ၸေႃႉမႃး။ ၵမ်းၼႆႉ ၶဝ်ၵေႃႈဢဝ်ၸေႃႉမႃးဢၼ်ၼိုင်ႈ၊ ဢဝ်ၸေႃႉၼႆႉ မႃးသႂ်ႇဝႆႉၼႂ်းသူပ်းၼၼ်ႉၼႃႇ။ ယဝ်ႉၵေႃႈ ပေႃးၶူပ်းၶိုၼ်ႈမႃးၵေႃႈ ၶူပ်းၺႃးၸေႃႉၼၼ်ႉၼႃႇ၊ ၶူပ်းၺႃးၸေႃႉၼၼ်ႉ။ ယဝ်ႉၵေႃႈ ၵမ်းၼႆႉ ၶဝ်ဝႃႈ မၼ်းပဵၼ်ၸိူင်ႉၼႆၶႃႈ၊ ပေႃးပေႃႇမႃးၼႆ ၶူပ်းဝႆႉႁဵတ်းၼႆၶႃႈ၊ မၼ်းပွႆႇၶႃႈ၊ ပေႃးမၼ်းပႄႇပႄႇႁဵတ်းၼႆ မၼ်းပွႆႇၼႆဝႃႈ၊ ၶူပ်းဝႆႉတီႈၼႆႈတီႈလဵဝ်ၼႃႇ၊ ပေႃးၶူပ်းႁင်ၵေႃႈ ၶူပ်းၼၼ်ႉၼႃႇ။ ၵမ်းၼႆႉ လုင်းၶႃႈၼႆႉ သြႃႇမိူင်းလီၼႆႉၵေႃႈ ပၼ်ၶူပ်းၸေႃႉဝႆႉ ၵၢပ်ႈၸေႃႉဝႆႉ။ ၶႃႈၵႂႃႇၸၼ်ဢဝ်တီႈ ယႃႈႁွမ်ၵဵဝ်ႇ တီႈၼႃႈႁိူၼ်းၶဝ်ၼႆႉ မၼ်းၼမ်ၼႃႇ။ မၼ်းဢွၵ်ႇၸွမ်းႁိမ်းႁိူၼ်းၶဝ် ႁိမ်းၶဵင်ႇၼမ်ႉၶဝ် ႁိမ်းၼႃႈႁိူၼ်းၶဝ်ၼႆႉ ပဵၼ်ယႃႈႁွမ်ၵဵဝ်ႇၵႂႃႇသဵင်ႈဢႃႈ။ တႄႇဝႃႈ ၶဝ်ဢမ်ႇႁူႉၸၵ်းမဵဝ်း။ ဢၼ်ၵႂၢမ်းပိူၼ်ႈဝႃႈ ၵေႃႉႁူႉပဵၼ်ဢီႈယႃ ၵေႃႉဢမ်ႇႁူႉပဵၼ်ယိူဝ်ႈယႃ ဢၼ်ဝႃႈၼၼ်ႉၼႃႇ ၸႂ်ႈတႄႉဢႃႈ။ ၼႃႈႁိူၼ်းၶဝ်ၼႆႉ ပဵၼ်ယႃႈႁွမ်ၵဵဝ်ႇသဵင်ႈ ၵေႃႈၶဝ်ဢမ်ႇႁူႉၸၵ်းမဵဝ်း။ လုင်းသြႃႇၵေႃႈ ၵႂႃႇဢဝ်မႃးလၢင်ႉ လၢင်ႉ လၢင်ႉ လၢင်ႉ၊ ပေႃးလၢင်ႉယဝ်ႉၵေႃႈ လုင်းသြႃႇၼူတ်ႈ ၼူတ်ႈ ၼူတ်ႈ ယဝ်ႉၵေႃႈ ပိပ်ႇ ဝိပ်ႇ ဝိပ်ႇ ဢဝ်ၼမ်ႉၼၼ်ႉ ယႃႈႁွမ်ၵဵဝ်ႇၼႆႉၼႃႇ လႆႈႁႂ်ႈၶိုင်ႈ မွၵ်ႈႁႂ်ႈၸေႃႉပၢႆပၢႆၵႃႈၼႃႇ၊ မွၵ်ႈၸေႃႉပၢႆပၢႆၼႆႉ ၼမ်ႉတိၼ်ဢွၵ်ႇမႃးၼႆႉ ၶဵဝ်ၸိဝ်းငဵဝ်းၼႃႇ။ လုင်းသြႃႇၵေႃႈ ဢဝ်ၼမ်ႉတင်းမူတ်းၼႆႉ ၵႂႃႇထွၵ်ႇသႂ်ႇတီႈၸေႃႉၼၼ်ႉ ႁႂ်ႈလႆၶဝ်ႈၶေႃးၵႂႃႇ လဵင်ႉတင်းမူတ်းဢႃႈၼႃႇ။ ၼမ်ႉယႃႈႁွမ်ၵဵဝ်ႇမဵဝ်းလဵဝ်ၵူၺ်း။ လုင်းသြႃႇၵေႃႈ လဵင်ႉမၼ်းပွၵ်ႈလဵဝ်ၼၼ်ႉၼႃႇ ႁၢႆတေႃႇၸူဝ်ႈသၢၵ်ႈၶႃႈ။ မိူဝ်ႈလဵဝ်ၼႆႉ မၼ်းပေႃးမီးလုၵ်ႈသၢမ်ၵေႃႉ မၼ်းပေႃႇထႅင်ႈပွၵ်ႈၶႃႈ ၵူၼ်းၵေႃႉၼႆႉၶႃႈၼႃႇ။ ပဵၼ်ၵူၼ်းမိူင်း လိုမ်းပႅတ်ႈဢႃႈ တီႈယူႇၶဝ်ၼႆႉ။ ဝၢၼ်ႈမေႃႇၼႆၶႃႈ ဝၢၼ်ႈမေႃႇ ဝၢၼ်ႈမေႃႇ တၢင်းမိူင်းၼိူဝ်ပုၼ်ႉၶႃႈ ၶဝ်ယူႇဝၢၼ်ႈမေႃႇ။ ယဝ်ႉၵေႃႈ ၶဝ်သမ်ႉပၢႆႈမႃးယူႇႁူဝ်မိူင်း ႁဝ်းၶႃႈသမ်ႉယူႇႁူဝ်မိူင်း ၶဝ်ပၢႆႈမႃးယူႇႁူဝ်မိူင်း ႁႂ်ႈၵေႃႈမႃးယူႇၸမ်ႁဝ်းၶႃႈ မီးလုၵ်ႈမီးလၢၼ်ၶႃႈၼေႃႈ။ ၵမ်းၼႆႉသမ်ႉ လုၵ်ႈၶဝ်ၼႆႉ ၵႆႉပဵၼ်ငၢၼ်းၼႃႇ။ မိူဝ်ႈၼၼ်ႉ ၶႃႈသမ်ႉပဵၼ်ၶူးသွၼ်ယူႇတီႈၼၼ်ႈ ႁမ်ႉမႅၼ်ႈမိူဝ်ႈ ၶႃႈႁဝ်းၵေႃႈလႆႈယိၼ်းၼေႃႈ ၶႃႈႁဝ်းၵေႃႈလႆႈဢဝ်တူဝ်ထူပ်း ၶႃႈ ယႃႈႁွမ်ၵဵဝ်ႇၼႆႉ မၼ်းပဵၼ်ယႃႈပေႉငၢၼ်းၶႃႈၼေႃႈ။ ယႃႈႁွမ်ၵဵဝ်ႇၼႆႉ ပဵၼ်ယႃႈငၢၼ်း။ ၶႃႈၵေႃႈလႆႈ ၵေႃႈဢဝ်ႁဵဝ်ႈလၢင်ႉလၢင်ႉ ပေႃးလၢင်ႉမူတ်းသေၵေႃႈ ၶႃႈၵေႃႈၼူတ်ႈ ဢဝ်မိုဝ်းၶႃႈၼႆႉ ၼူတ်ႈ ၼူတ်ႈႁႂ်ႈပၼ်ႈ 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 တေႃႇထိုင်ပေႃးလႆႈၼမ်ႉမႃး။ ပေႃးလႆႈၼမ်ႉမႃးၼၼ်ႉ လႆႈၵႃႈႁိုဝ်ၵေႃႈယဝ်ႉ ၼၼ်ႉ မီးမွၵ်ႈႁႂ်ႈၸေႃႉပၢႆၶႃႈ ၸေႃႉပၢႆသွင်ၸေႃႉၼႆႉ ၶႃႈၵေႃႈဢဝ်သႂ်ႇၼႂ်းသူပ်း လွၼ်ႉၵေႃႉၼၼ်ႉတင်းမူတ်း ႁဵဝ်ႈၵေႃႈၵိၼ် ဢိုၼ်ၵိၼ် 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 တင်းမူတ်း ဢမ်ႇတူၵ်းဢမ်ႇႁူၺ်ႈ ၶွင်ၶႃႈၸေႃႉသႂ်ႇသူပ်းဝႆႉၼႃႇ ပဵၼ်ငၢၼ်းၵၢပ်ႈၸေႃႉဝႆႉၼႃႇ။ ႁဵတ်းၼၼ်ႁေၵေႃႈ မၼ်းၵေႃႈပေႇမႃး။ ပေႃးဝႃႈပေႇမႃးၼႆ ၶဝ်ၵေႃႈလၢတ်ႈၼႄဝႃႈ ၼႆႉ ၶူးဢဝ်ယႃႈႁွမ်ၵဵဝ်ႇၼႆႉ ၼူတ်ႈႁႂ်ႈပၼ်ၵိၼ်ဢေႃႈ တွင်းဝႆႉၼႃႇ ပေႃးပဵၼ်မႃးၼႆဝႃႈ ၶဝ်ၵေႃႈလၢတ်ႈၵၼ်ဝႆႉ။ ၵူၺ်းၵႃႈ ႁိူၼ်းႁဝ်းၸမ်ၵၼ်ၼႃႇ လုင်းသြႃႇၵေႃႈထၢမ် တွင်းပေႃႇထႅင်ႈဢႃႈ မၼ်းပေႃႇထႅင်ႈဢႃႈ ၼႆဝႃႈ။ ဝၢႆးၼႆႉၵေႃႈ ဢမ်ႇပေႃႇၶႃႈ ဢမ်ႇပေႃႇၶႃႈ ၼႆ။ မိူဝ်ႈလဵဝ်ၼႆႉ မီးလုၵ်ႈသၢမ်ၵေႃႉ မၼ်းဢဝ်မေးႁေ မီးလုၵ်ႈသၢမ်ၵေႃႉ မၼ်းပဵၼ်ၵူၼ်းၸၢႆးၼႃႇ။ ဢၼ်ၼႆႉ လုင်းသြႃႇၵေႃႈလႆႈ ၶျွတ်ႈဢသၢၵ်ႈမၼ်းၼႃႇ ယႃႈႁွမ်ၵဵဝ်ႇၼႆႉၶႃႈၼႃႇ ပဵၼ်ယႃႈလီၶႃႈ။ ဢၼ်ၼႆႉတႄႉ တူဝ်ထူပ်းၶႃႈ။ ယဝ်ႉၵေႃႈ ပေႃးႁဝ်းၶႃႈ မိူဝ်ႈႁဝ်းၶႃႈယူႇတီႈပၢင်လူင်တႄႉ ပေႃးၵေႃႉလႂ်ပဵၼ်ငၢၼ်းၼႃႇ ပေႃးၵေႃႉလႂ်ပဵၼ်ငၢၼ်း ပိူၼ်ႈၵေႃႈဢဝ်ယႃႈငၢၼ်းသေၶႄႇ ယႃႈငၢၼ်းႁူၺ်ႈသၢင်း ဢဝ်မႃးၽေႃႇယႃႈငၢၼ်းႁေၵေႃႈ ဢဝ်ယႃႈႁွမ်ၵဵဝ်ႇၼႆႉ ႁဵတ်းၼမ်ႉၶႃႈ။ ယႃႈႁွမ်ၵဵဝ်ႇၼႆႉၵေႃႈ လၢင်ႉၶႅမ်ႉၶႅမ်ႉ ယဝ်ႉၵေႃႈ မႃးပၼ်ႈ ပၼ်ႈ ပၼ်ႈ မၢင်ပွၵ်ႈၵေႃႈ တမ် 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 ႁႂ်ႈၼႆ မၢင်ပွၵ်ႈၵေႃႈတမ် မၢင်ပွၵ်ႈၵေႃႈပၼ်ႈ ဢဝ်ၼမ်ႉၼၼ်ႉ ႁဵတ်းၼမ်ႉဢီႈယႃႈ ယဝ်ႉၵေႃႈ တိုၵ်းပၼ် လူမ်းငၢၼ်းၵေႃႈ ပေႇၵႂႃႇၵေႃႉလႂ်ၵေႃႉၼၼ်ႉၶႃႈၼေႃႈ ၼႃႇ။ ဢၼ်ၼႆႉၵေႃႈ ပေႃးဝႃႈမီးယႃႈငၢၼ်းၵေႃႈ သႂ်ႇလေႃးယႃႈငၢၼ်း၊ ပေႃးဢမ်ႇမီးယႃႈငၢၼ်းၵေႃႈ ဢဝ်ယႃႈႁွမ်ၵဵဝ်ႇမႃး ယဝ်ႉၵေႃႈ ႁၢႆၶႃႈ ၼႃႇ ႁၢႆၵမ်းလဵဝ်ၶႃႈ။ ဢဝ်မႃးၵေႃႈ လၢင်ႉၶႅမ်ႉၶႅမ်ႉ၊ ပေႃးလၢင်ႉၶႅမ်ႉၶႅမ်ႉၵေႃႈ ၼူတ်ႈဢၼ်လိပ်းလိပ်းၼႆႉၶႃႈ ၼႃႇ။ ၵမ်းၼႆႉ ထၢမ်မိူဝ်ႈၼႆႉ တီႈဝႃႈ သြႃႇဝၼ်းလႅင်းသႂ်ၼႆႉၼႆႉ သမ်ႉတႅမ်ႈမႃးဝႃႈ ယႃႈႁွမ်ၵဵဝ်ႇၼႆႉ မၼ်းၸဝ်ႈၵေႃႈ မဵတ်ႉတႃႇလီၶႃႈၼေႃႈ၊ ၸႂ်လီၶႃႈ။ တႅမ်ႈဝႃႈ သင်ဝႃႈ ယႃႈယႃၼႆႉ မီးၽွၼ်းလီၼႆၸိုင် ၸွႆႈၵၼ်သိုပ်ႇပိုၼ်ၽႄႈၼမ်ၼမ်သေၵမ်းၶႃႈ။ ႁႂ်ႈယူႇလီ ႁႂ်ႈမၢၵ်ႈမီးၵၼ်ၵူႈၵေႃႉသေၵမ်း၊ ယိၼ်းၸူမ်းယႂ်ႇၼမ်သေ ၵေႃႉပိၼ်ႇတႅမ်ႈ သြႃႇဝၼ်းလႅင်းသႂ် ၼႆၶႃႈဝႃႈၼေႃႈ။ ဢၼ်ၼႆႉ ၶႃႈၵေႃႈ ဢမ်ႇႁူႉၸၵ်းမၼ်းၸဝ်ႈ၊ မၼ်းၸဝ်ႈ ဢမ်ႇႁူႉၸၵ်းၵေႃႈၶႃႈ ၼႃႇ။ ၶႃႈၵေႃႈ တေဢဝ်ဢၢၼ်ႇၼႄ ပေႃႈမႄႈပီႈၼွင်ႉၶဝ်ၼႃႇ။ ၽွၼ်းလီ ယႃႈယႃ ယႃႈႁွမ်ၵဵဝ်ႇၼႃႇ၊ ယႃႈႁွမ်ၵဵဝ်ႇ ၵေႃႉႁူႉပဵၼ်တူၼ်ႈဢီႈယႃ၊ ၵေႃႉဢမ်ႇႁူႉပဵၼ်တူၼ်ႈယိူဝ်ႈယႃႈ ၼၼ်ႉၼႃႇ။ ၵေႃႉႁူႉပဵၼ်တူၼ်ႈယႃ၊ ၵေႃႉဢမ်ႇႁူႉပဵၼ်တူၼ်ႈယိူဝ်ႈယႃႈ။ ႁဵတ်းလႄႈ ယႃႈႁွမ်ၵဵဝ်ႇၼႆႉ ယႃႈႁွမ်ၵဵဝ်ႇၼႆႉ ပဵၼ်တူၼ်ႈဢွၵ်ႇၸွမ်းႁိမ်းႁိူၼ်း တူၼ်ႈဢမ်ႇသုင်ၼႃႇ၊ ပဵၼ်ဢီႈယႃလီ ဢွၵ်ႇၸမ်ႁိမ်းႁိူၼ်း ႁိမ်းယေး ၼႂ်းသူၼ် ၵူႈတီႈၵူႈတၢင်း။ ယႃႈႁွမ်ၵဵဝ်ႇၼႆႉ ပဵၼ်ယႃႈယႃသင် ဢၼ်ဝႃႈၼၼ်ႉ တေတၢင်ႇလၢတ်ႈၼႄၶႃႈ။ ၶဝ်ႈတၢင်းတိုဝ်းၸႂ်ႉ ဢဝ်ၶႃႈ ၶဝ်ႈတၢင်းတိုဝ်းၸႂ်ႉလႆႈတီႈလႂ်လၢႆလၢႆ ဢၼ်ဝႃႈၼၼ်ႉ တေလၢတ်ႈၼႄၶႃႈဢေႃႈ။ ၶဝ်ႈတၢင်းတိုဝ်းၸႂ်ႉလႆႈတီႈလႂ်လၢႆလၢႆၼႆ ၸိူဝ်းႁူႉၵေႃႈ တေႁူႉၵၼ်ယူႇ၊ ၸိူဝ်းပႆႇႁူႉၵေႃႈ တေတိုၵ်ႉမီးတင်းၼမ်ယူႇ။ ယွၼ်ႉၼၼ် မိူဝ်ႈၼႆႉ ႁဝ်းၶႃႈ လဵပ်ႈႁဵၼ်းႁူႉ လွင်ႈယႃႈႁွမ်ၵဵဝ်ႇၸွမ်းၵၼ်ၶႃႈ။ ၶေႃႈထီႉၼိုင်ႈ သင်ဝႃႈပဵၼ်ႁူဝ်ၶိုၼ်ႈႁူဝ်ၶႆႈ ပဵၼ်ၼၢဝ် ပဵၼ်ဢႆ လႄႈ ပဵၼ်တၢင်းပဵၼ်ၼႂ်းတူဝ်ၼႆၸိုင် ယၵ်ႉဢဝ်ယွတ်ႈယႃႈႁွမ်ၵဵဝ်ႇ မႃးတမ်မိပ်ႇၽၼ်ႉဢဝ်ၼမ်ႉမၼ်းသေ ပၼ်ၵိၼ်ၶႃႈတႃႉ။ ႁူဝ်ၶိုၼ်ႈႁူဝ်ၶႆႈ ပဵၼ်ၼၢဝ်ပဵၼ်ဢႆၵေႃႈ တၵ်းႁၢႆယူႇၶႃႈယဝ်ႉ။ ၶေႃႈထီႉသွင် ၶေႃႈထီႉသွင် သင်ဝႃႈပဵၼ်တွင်ႉမူၺ်ႈၶီႈႁၢၵ်ႈ ႁၢၵ်ႈဢွၵ်ႇလိူတ်ႈ၊ သင်ဝႃႈပဵၼ်တွင်ႉမူၺ်ႈၶီႈဢွၵ်ႇလိူတ်ႈ လႄႈ ပဵၼ်ၸဵပ်းပဵၼ်ယဵၼ်း တၢင်းပဵၼ်ၼိူဝ်ၼိူဝ်ႉ တၢင်းပဵၼ်ၼိူဝ်ႉလိူင် ၸိူဝ်းၼႆႉ ႁႂ်ႈဢဝ်ယႃႈႁွမ်ၵဵဝ်ႇ ႁႂ်ႈဢဝ်မႃးၶိုဝ်ႇတူမ်ႈသေ ၵိၼ်ၼမ်ႉမၼ်းတႃႉ တၵ်းႁၢႆယူႇ။ ၼႆႉ ၼင်ႈတၢင်ႇၼင်ႈၶႃႈ တၢင်ႇၼင်ႈ မီးတႃႇပုၼ်ႉ။ ၶေႃႈထီႉသၢမ် သင်ဝႃႈ ၼမ်ႉမႆႈ လူၵ်ႈၾႆးမႆႈ ၸိူဝ်းၼႆႉလႄႈသင် ၸွမ်းၼိူဝ်ႉၸွမ်းတူဝ်ႁဝ်း ပဵၼ်ၸဵပ်းပဵၼ်ယဵၼ်း ၸိူဝ်းၼႆႉလႄႈသင် ႁႂ်ႈဢဝ် မႂ်ၼုမ်ႇ ယႃႈႁွမ်ၵဵဝ်ႇ တမ်သေလႄႈ တႃးပၼ် 1 ဝၼ်းသွင်ပွၵ်ႈတႃႉ။ ၶေႃႈထီႉသီႇ သင်ဝႃႈ ႁူဝ်ႁွၵ်ႇ သင်ဝႃႈပဵၼ်ၶူၼ်ႁူဝ်ႁွၵ်ႇ ႁူဝ်ႁွၼ်ႇ ႁူဝ်ႁူင်ႈ ၶူၼ်ႁူဝ်ႁူင်ႈၼႆၵေႃႈၼေႃႈ ၶူၼ်ႁူဝ်ႁူင်ႈ ၶူၼ်ႁူဝ်ႁွၵ်ႇ ၶူၼ်ႁူဝ်မၢင် ၶူၼ်ႁူဝ်ႁွၼ်ႇ ၶူၼ်ႁူဝ်တႅၵ်ႇ ၸိူဝ်းၼႆႉၸိုင် ဢဝ်ဝႂ်ပူႉလႄႈ ၽၵ်းၼွၵ်ႇလႄႈ ယႃႈႁွမ်ၵဵဝ်ႇၼေႃႈ။ ၼိုင်ႈ ဝႂ်ပူႉ၊ သွင် ၽၵ်းၼွၵ်ႇ၊ သၢမ် ယႃႈႁွမ်ၵဵဝ်ႇ၊ သၢမ်မဵဝ်း ဢဝ်မႃးလေႃးၵၼ်သေ တမ် တမ်လေႃးၵၼ်ယဝ်ႉ ဢဝ်တႃးပၼ်တီႈၶူၼ်ႁူဝ်ၼၼ်ႉတႃႉ ၶူၼ်ႁူဝ်တေၶိုၼ်းလီၶိုၼ်း ၼႆၶႃႈၼေႃႈ။ ၼႂ်းၶေႃႈထီႉသီႇ။ ၶေႃႈထီႉႁႃႈ ယႃႈႁွမ်ၵဵဝ်ႇၼႆႉ သင်ဝႃႈဢဝ်မႃးတၢၵ်ႇႁႅင်ႈယဝ်ႉ တမ်ၽွင်သေ ၵိၼ်လေႃးၼမ်ႉၼူမ်း ၵူႈဝၼ်းၵူႈဝၼ်း ပေႃးၼႆၸိုင် ၸွႆႈပၼ်ႁႂ်ႈသၢႆတႃလႄႈ ႁူးႁူ လႆႈယိၼ်းလီ သၢႆတႃလီ ႁူလီ လႆႈယိၼ်းငၢႆႈ တင်းႁူးႁူၵေႃႈယိၼ်းငၢႆႈ တင်းသၢႆတႃၵေႃႈလႅင်းလီၼႆၶႃႈ။ ၶေႃႈထီႉႁူၵ်း သင်ဝႃႈပဵၼ်ယဵဝ်ႈဝၢၼ် သင်ဝႃႈပဵၼ်ယဵဝ်ႈဝၢၼ် ပေႃးၼႆၸိုင် ႁႂ်ႈဢဝ်တူၼ်ႈတင်းဝႂ်မႃးတၢၵ်ႇႁႅင်ႈ တမ်ၽွင် ၵိၼ်လေႃးၼမ်ႉဢုၼ်ႇ ၵူႈဝၼ်းၵူႈဝၼ်းၶႃႈတႃႉ။ ၶေႃႈထီႉၸဵတ်း သင်ဝႃႈပဵၼ်သလိူၵ်ႈ ၶီႈဢွၵ်ႇလိူတ်ႈ ပေႃးၼႆၸိုင် ႁႂ်ႈဢဝ်မႃးတူမ်ႈၵိၼ် တင်းတူၼ်ႈတင်းမႂ် တူမ်ႈၵိၼ်ၶႃႈတႃႉ ယေႃးၵႃႇၶီႈဢွၵ်ႇလိူတ်ႈၼၼ်ႉၵေႃႈ တၵ်းႁၢႆၶႃႈ။ ၶေႃႈထီႉပႅတ်ႇ ယႃႈႁွမ်ၵဵဝ်ႇၼႆႉ သင်ဝႃႈပဵၼ်ငၢၼ်းလႄႈ တိၼ်မိုဝ်းၼဵတ်းသၢၼ်ႈ ပဵၼ်ငၢၼ်း ပေႃးၼႆၸိုင် ဢဝ်တမ်သေ ဝိပ်ႇဢဝ်ၼမ်ႉမၼ်းပၼ်ၵိၼ်ၶႃႈတႃႉ ၼႆ။ ၼႆႉမိူၼ်တႄႉ ဢၼ်ၼႆႉ ပေႃႈသြႃႇတူဝ်ထူပ်းမႃးယဝ်ႉၼႃႇ ယၢမ်ႈလဵင်ႉၵူၼ်းႁၢႆဢႃႉၼႃႇ ၶေႃႈၼႆႉတႄႉ လပ်ႉလွင်းႁၢႆတႄႉၶႃႈ။ သင်ဝႃႈပဵၼ်မႄႈဢွမ်ႇၾႆး ၵိၼ်ၽိတ်း ၽိတ်းလိူတ်ႈ ပေႃးၼႆၸိုင် ႁႂ်ႈဢဝ်ယႃႈႁွမ်ၵဵဝ်ႇ ၼွၵ်ႈလေႃးယႃႈငၢၼ်းသေ ပၼ်ၵိၼ်တႃႉ။ သင်ဝႃႈ ယႃႈယႃၼႆႉ မီးၽွၼ်းလီယူႇ ပေႃးၼႆၸိုင် ႁႂ်ႈပေႃႈမႄႈၽူႈထွမ်ႇငိၼ်းၶဝ် ၸွႆႈပိုၼ်ၽႄႈၼမ်ၼမ်သေၵမ်းၶႃႈ။ ယိၼ်းၸူမ်းယႂ်ႇၼမ်သေ ၵေႃႉပိၼ်ႇတႅမ်ႈ သြႃႇဝၼ်းလႅင်းသႂ် ၼႆၶႃႈဢေႃႈ။ ၶႃႈ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈၼေႃႈ တီႈဢဝ်မႃးဢၢၼ်ႇဢွၵ်ႇလၢႆးၵၢၼ် သြႃႇမိူင်းလီ ၵေႃႉပိၼ်ႇတႅမ်ႈၼၼ်ႉၵေႃႈ ၶႃႈၵေႃႈယွၼ်းဢၶႂၢင်ႉ ယႂ်ႇယႂ်ႇၼမ်ၼမ်ၶႃႈၼေႃႈ။ ယွၼ်းယူႇတီႈၼႆႈ ယွၼ်းဢၶႂၢင်ႉၶႃႈ ႁႂ်ႈလႆႈပဵၼ်တႃႇၼၵုသူဝ်ႇၸွမ်းၵၼ်ၶႃႈၼေႃႈ။ ၵမ်းၶႃႈၼႃႈ ယွၼ်းဢၶႂၢင်ႉၵမ်းၶႃႈ မႂ်ႇသုင်ၶႃႈ။ ႁဵတ်းၸိူင်ႉႁိုဝ်ၶႃႈ သွင်ၵေႃႉပီႈၼွင်ႉ။ မႃးသိုဝ်ႉလႆႈ ယၢင်ႇလႆႈ မူၵီႇလူႇဢႃႈ 100 ၽယွင်းၵျၢမ်းၼေႃႈ သိုဝ်ႉဝႆႉၵွၼ်ႇ။ ၽယွင်းၵျၢမ်းၵေႃႈ ပိူၼ်ႈသိုဝ်ႉဝႆႉ ပိူၼ်ႈသိုဝ်ႉသွင်ဝႆႉ ၼႆႉ ၼႆႉ ဢဝ်ဝႆႉတီႈလဵဝ်ၵၼ်ၼႃႇ တင်းၼႆႉ ဝႆႉတီႈၽူမ်ၼၼ်ႉ ပေႃးလူဝ်ႇလုၵ်ႈလူဝ်ႇတႃႉၼႆႉ ပိူၼ်ႈၵေႃႈ ၼႆႉ ဝႆႉမၼ်းၸႂ်ႈ ၼႆႉ တႃႇၼွၵ်ႈသိုဝ်ႈၼွၵ်ႈၶူဝ်း ၶူဝ်းၸွမ်းတူဝ်ၸွမ်းတူဝ် မၼ်းၸႂ်ႈ ပဵၼ်တၢင်း ပဵၼ်ဢၢၼ်းၼႆႉ မီးဢၢၼ်း မီးၼႃႈၵၢပ်ႇၼေႃႈ မီးၼႃႈၵၢပ်ႇၼေႃႈ ဢၼ်ၼႆႉ 40 ဝၢတ်ႇ မၼ်းမီးဢၢၼ်းၶႃႈ ဢၢၼ်းၵွင် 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 200။ ၼဝ်ႈတီႈလႂ် ၼဝ်ႈၵဵဝ်ႇဝၢၼ်ႈၵျွင်း ဝဵင်းႁႅင် ၸဵင်ႇလူင် ၵူၼ်းၼၼ်ႉၼႆႉ ပႃးၼႆႉ ထၢၼ်ႇၶဝ်ႁဵတ်းဢၼ်ၼႆႉ လွႆးဢၼ်ၼႆႉ လွႆး ဢၼ် လွႆးဢၼ်ၼေႃႈ။ လွႆး ဢမ်ႇၸႂ်ႈ လွႆး မၼ်းပဵၼ် ဢေႃႈ လွႆး ဢေႃႈ 150။ ၼမ်ႉၼၵ်းၼႆႉ လွႆး လွႆး 150။ ဢေႃႈ မၼ်းပဵၼ် ဢၼ်ၼႆႉၵေႃႈ တႆးႁဵတ်းၼႆႉ။ ဢေႃႈ။ တၢမ်ႁဵတ်းၵပ်း ၼမ်ႉၽိတ်ႉ ႁဵတ်းၶွၼ်ႈၼွၵ်ႈဝႆႉဝၼ်းၼႃႇ။ ဢေႃႈ ၵႃႈၵိၼ်ၵူႈဝၼ်းၼႃႇ ၼမ်ႉၽိတ်ႉ ၶွၼ်ႈၼွၵ်ႈၵပ်းၶွၼ်ႈၼွၵ်ႈ ႁဵတ်းၼမ်ႉၽိတ်ႉၽူးၼႃႇ။ ဢေႃႈ ၵေႃႈလီႁႄႉငႃးႁႄႉ ၶဝ်ႈပီႈၵေႃႈတီႈ ၶဝ်ႈဝၼ်းၼႃႇ။ ႁဵတ်းၼမ်ႉၽိတ်ႉၽူး။ သြႃႇမိူင်းလီ ယူႇႁိူၼ်းၵေႃႉလဵဝ် လႆႈၶၢႆၶူဝ်းၸွမ်းၶႃႈ။ မီးပီႈၼွင်ႉမႃးသိုဝ်ႉၶူဝ်း။ မီးပီႈၼွင်ႉထၢမ်ၶဝ်ႈမႃး မၢႆၽူင်းၼေႃႈ၊ ထၢမ်မၢႆၽူင်းဢႃႈ။ သြႃႇမိူင်းလီ လၢတ်ႈပၼ်သူၸဝ်ႈ ၵိူဝ်လႄႈတင်းသေႃးတႃႇၼၼ်ႉ ဢၢပ်ႇၵူႈၵေႃႉၼႃႇ။ ပေႃးသူဢၢပ်ႇၼႆ သူၸဝ်ႈပဵၼ်ၵူၼ်းမီးငိုၼ်း၊ သူၸဝ်ႈပဵၼ်ၵူၼ်းလၢပ်ႈလီ၊ လၢင်ႉပႅတ်ႈဢၼ်တူႇဢၼ်ၼဝ်ႈ၊ လၢင်ႉပႅတ်ႈဢၼ်ဝူၺ်ႇဢၼ်ႁၢင်ႈ၊ လၢင်ႉပႅတ်ႈၵျူဝ်ႇပိူဝ်ႉၵျူဝ်ႇဢူၼ်ႈ ၵျူဝ်ႇဢူၼ်ႈၵိင်းၼွမ်း၊ တွမ်သူပ်းတွမ်ပၢၵ်ႇ၊ တွမ်ပၢၵ်ႇၽူႈယိင်းၼုင်ႈသိၼ်ႈလၢႆး၊ တွမ်ပၢၵ်ႇၽူႈၸၢႆးၼုင်ႈၵူၼ်ၶွမ်ႈ၊ တွမ်ပၢၵ်ႇယိင်း တွမ်ပၢၵ်ႇၸၢႆး၊ တွမ်ပၢၵ်ႇယိင်း တွမ်ပၢၵ်ႇၸၢႆး၊ တွမ်ပၢၵ်ႇၽူႈယိင်းၼုင်ႈသိၼ်ႈလၢႆး၊ တွမ်ပၢၵ်ႇၽူႈၸၢႆးၼုင်ႈၵူၼ်ၶွမ်ႈ၊ ၽိုင်ႈၽိုင်ႈ တူၵ်းၸွမ်းၼမ်ႉၸွမ်းၼႆးသဵင်ႈသဵင်ႈ ၼႃႈ။ ပေႃးသူဢၢပ်ႇ ဢၼ်ပေႃႈသြႃႇလၢတ်ႈသူၼၼ်ႉ သူလႆႈပဵၼ်သထေးဢေႃႈ။ ပေႃးလၢတ်ႈႁေ ဢမ်ႇမေႃႁဵတ်းၸွမ်းၼႆၼႆႉ မိူၼ်ပိူၼ်ႈတွႆႇတိင်ႇၸွမ်းၵူၼ်းၵၢႆးဝႃႈ မီးၸူဝ်းယူဝ်ႉ ႁဵတ်းၸွမ်းလႄႈၼႃႈ။ ပေႃးဝႃႈ ၵိူဝ်ႁေတင်းသေႃးတႃႇၼၼ်ႉ ဢဝ်ဢၢပ်ႇ ၼိုင်ႈလိူၼ်ၼိုင်ႈပွၵ်ႈၼႆႉ သူပဵၼ်ၵူၼ်းလၢပ်ႈလီ ၸူဝ်ႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီၶႃႈၼၼ်ႉ။ ႁဝ်းၶႃႈၵႂႃႇႁႃ တၢင်းႁူႉ ယဝ်ႉၵေႃႈ မႃးပၼ်သူၸဝ်ႈၼႆႉ သူၸဝ်ႈထွမ်ႇယဝ်ႉၵေႃႈ ႁဵတ်းၸွမ်းလႄႈ သူၸဝ်ႈတေလႆႈလီဢေႃႈ ၼႃႈ။ ဢၼ်သြႃႇမိူင်းလီဝႃႈ ၵိူဝ်ၼိုင်ႈထူင် ယဝ်ႉၵေႃႈ သေႃးတႃႇသီႇၸေႃႉ သႂ်ႇၼႂ်းၼမ်ႉႁႂ်ႈဢၢပ်ႇၼႃႈ။ မူတ်းသႂ် တူဝ်ၶိင်းႁဝ်းၼႆႉ မူတ်းသႂ်ၵူႈပွတ်းတွၼ်ႈဢၼ်ၼၼ်ႉ ပေႃးႁဝ်းဢၢပ်ႇဢႃႈ။ 09691754876 သျႄးပၼ်ယဝ်ႉၶႃႈ ၼႆဝႃႈ။ ႁႃမႂ်ႇၶႃႈ ပိူဝ်းထူဝ်းၼႆႉ ႁႃမႂ်ႇၼႃႈ ႁႃမႂ်ႇၶႃႈ။ 0635360453 ႁႃမႂ်ႇၶႃႈ။ မီးသွင်ၵေႃႉ မီးသွင်ၵေႃႉ ထၢမ်မၢႆၽူင်း။ ขอบคุณ ขอบคุณ ขอบคุณทุกคน ขอบคุณทุกคน ၶွပ်ႈၸႂ်ၶႃႈ ၵူႈၵေႃႉၶႃႈ ၶွပ်ႈၸႂ်ၶႃႈ။ 094-875-7785 ဢၼ်ၼႆႉလီဢႃႈ။ 094-297-9823 ဢၼ်ၼႆႉၵေႃႈလီၶႃႈ။ ၸိူဝ်းဢၼ်မီးၼႂ်းမိူင်းထႆးၼႆႉ ႁႃငိုၼ်းၵေႃႈငၢႆႈ ငိုၼ်းၵေႃႈမီးၵၼ်ၼေႃႈ။ သူၸဝ်ႈ လူဝ်ႇႁၵ်ႉတူဝ်ႁၵ်ႉၸႂ် ႁႂ်ႈမီးပၢႆးယူႇလီၶႅမ်ႉ ဢၼ်ၼႃႇ ႁႂ်ႈမီးပၢႆးယူႇလီၶႅမ်ႉ။ ၼင်ႇႁိုဝ်ပၢႆးယူႇလီတေၶႅမ်ႉၼႆႉ မိူၼ်ၸိူင်ႉၼင်ႇ ဢၼ်ငၢႆႈလိူဝ်ပိူၼ်ႈၼႆႉ ၵိၼ်ၶိင် ၼိုင်ႈဝၼ်းၼိုင်ႈဢိတ်း ၵူႈဝၼ်းၵူႈဝၼ်း၊ ၵိၼ်ၽၵ်းမီႇႁေႃ ၼိုင်ႈဝၼ်းၼိုင်ႈဢိတ်း ၵူႈဝၼ်းၵူႈဝၼ်း ၼႃႇ၊ ၶိင်ႁေဢိတ်းၼိုင်ႈ ၽၵ်းမီႇႁေႃဢိတ်းၼိုင်ႈ၊ ဢၼ်ၼႆႉၵိၼ်ၸွမ်းတႃႇၶဝ်ႈတႃႇၽၵ်း။ ယဝ်ႉၵေႃႈ ပေႃးၵိၼ်ၶဝ်ႈၵေႃႈ ဢဝ်ငႃးလမ်ၼႆႉ သႂ်ႇၼႂ်းဝၢၼ်ႇၶဝ်ႈႁေၸေႃႉၼိုင်ႈ၊ ၵိၼ်ငႃးလမ်ႁေၸေႃႉၼိုင်ႈ၊ ႁဵတ်းၼႆၵိၼ်ၵႂႃႇ။ ပေႃးဝႃႈၶဝ်ႈမႆႈၼႆႉ ၼႃႇ ၶဝ်ႈမႆႈၼႆႉ ႁဵတ်းၼမ်ႉၽိတ်ႉၽူး၊ ၼမ်ႉၽိတ်ႉၽူးၼႆႉ သႂ်ႇထူဝ်ႇၼဝ်ႈ သႂ်ႇၵိူဝ် သႂ်ႇမၢၵ်ႇၽိတ်ႉ သႂ်ႇထူဝ်ႇလိၼ် သႂ်ႇငႃး သႂ်ႇၽၵ်းမီႇၽၵ်းၵီး ႁဵတ်းၵိၼ်ၼမ်ႉၽိတ်ႉၽူး။ ၼမ်ႉၽိတ်ႉၽူးၼႆႉ ပဵၼ်ဢီႈယႃႁႃႈမဵဝ်း။ ၼမ်ႉၽိတ်ႉၽူးၼႆႉၼႃႇ မၼ်းပဵၼ်ဢီႈယႃတီႈလႂ်ၼႆႉ မၼ်းပဵၼ်ယွၼ်ႉၽၵ်းၵပ်းၼၼ်ႉၼႃႇ။ ပေႃးႁဝ်းၵပ်းမၢၵ်ႇႁႅင်ႈၶူင်း ယေႃးၵႃႇ လိူတ်ႈလိူဝ် ယဵဝ်ႈဝၢၼ် ႁဝ်းၵေႃႈဢမ်ႇပဵၼ်ဢႃႈ။ ပေႃးႁဝ်းၵိၼ်မၢၵ်ႇႁႅင်ႈၶူင်းၼႃႇ မၢၵ်ႇႁႅင်ႈၶူင်း။ ၵမ်းၼႆႉ ပေႃးႁဝ်းၵိၼ်ၵပ်းမၢၵ်ႇၶိူဝ်ၼႃႇ မၢၵ်ႇၶိူဝ်ယၢဝ်းၼႆႉ လၢင်ႉၶႅမ်ႉၶႅမ်ႉႁေၵေႃႈ ၵပ်းၼမ်ႉၽိတ်ႉၽူးၼႆႉ ယေႃးၵႃႇသႆႈ ၶႆမၼ်းၼႃႇ ၶႆမၼ်းႁေႃႇလမ်းသႆႈ ၶႆမၼ်းႁေႃႇဢၼ်ၼၼ်ႉ ႁေႃႇဢၼ်ၼႆႉၼႆႉ တိုၼ်းပဵၼ်ဢႃႈ။ ၵွပ်ႈပိူဝ်ႈဝႃႈ မၢၵ်ႇၶိူဝ်ယၢဝ်းၼႆႉ မၢၵ်ႇၶိူဝ်ယၢဝ်းၼႆႉ ၵူၺ်းၼႃႇ လူဝ်ႇၵိၼ်လိပ်းၼႃႇ လၢင်ႉၶႅမ်ႉၶႅမ်ႉႁေ ၵိၼ်ၵပ်းၼမ်ႉၽိတ်ႉ။ ပေႃးဝႃႈၵိၼ်မၢၵ်ႇၶိူဝ်ယၢဝ်းၼႆႉ ပီးပုမ်ထူဝ်ႉပုမ်ယွၼ်ႇ ဢၼ်ၼႆႉတႄႉ ဢမ်ႇပဵၼ်ႁေၵေႃႉၶႃႈၼႃႇ။ ၵွပ်ႈပိူဝ်ႈဝႃႈ မၢၵ်ႇၶိူဝ်ယၢဝ်းၼႆႉ မၼ်းႁဵတ်းႁႂ်ႈၵူၼ်းႁဝ်းၼႆႉ ဢမ်ႇပီး။ ႁဝ်းၶႂ်ႈၵိၼ်ၶဝ်ႈၼမ်ၵေႃႈၵိၼ် ႁဝ်းဢမ်ႇပီးၼႃႇ။ ပီးၶီႈပုမ်ပေႃးယွၼ်ႇ ဢၼ်ဝႃႈၼၼ်ႉ မၼ်းမီးဢႃႈ။ ၵႆႉလႆႈႁၼ်ႁႃႉ ၵူၼ်းမၢင်ၵေႃႉၼႆႉ ပီးပုမ်ပေႃးယွၼ်ႇ ၵူၼ်းၸၢႆးၼႆႉၼႃႇ။ ၵူၼ်းယိင်းၵေႃႈမီးယူႇၼႃႇ။ ၵူၼ်းယိင်းၼႆႉ မၼ်းဢမ်ႇလႆႈႁၼ်ၼေႃႈ ၶဝ်ႁူမ်ႇႁူမ်ႇတူမ်းတူမ်းၼႃႇ ဢမ်ႇႁၼ်ယွၼ်ႇ။ တႄႇဝႃႈ ၵူၼ်းၸၢႆးၼႆႉ ပေႃးပီးမႃးၵေႃႈ ယွၼ်ႇတၢင်းၼႃႈ ပုမ်ယွၼ်ႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးဢမ်ႇၶႂ်ႈပဵၼ်ၵူၼ်းပုမ်ယွၼ်ႇၼႆႉ ၵိၼ်မၢၵ်ႇၶိူဝ်ယၢဝ်း။ မၢၵ်ႇၶိူဝ်ယၢဝ်းၼႆႉ ပဵၼ်ဢီႈယႃယွမ်ၼႃႇ၊ ပေႃးၵိၼ်ယဝ်ႉယွမ် မၼ်းဢမ်ႇပီးလႆႈ မၼ်းဢမ်ႇပီးလႆႈ။ ႁဝ်းၶႂ်ႈၵိၼ်သင်ၵိၼ်ဢႃႈ ပေႃးႁဝ်းၵိၼ်မၢၵ်ႇၶိူဝ်ယၢဝ်းၼႆႉ မၼ်းဢမ်ႇပီး။ ပေႃးပီးၼႆႉ ပဵၼ်ယေႃးၵႃႇႁူဝ်ၸႂ်ၼႃႇ၊ ပဵၼ်ယေႃးၵႃႇႁူဝ်ၸႂ်။ ပိူၼ်ႈဝႃႈ ယေႃးၵႃႇႁူဝ်ၸႂ်ၼႆႉ ၸႂ်သၼ်ႇႁႃႉ တူၵ်းၸႂ်ငၢႆႈႁႃႉ ထူၺ်ႈၸႂ်ဢမ်ႇဢိမ်ႇႁႃႉ ယေႃးၵႃႇႁူဝ်ၸႂ်ၼႃႇ။ မၢၼ်ႈႁွင်ႉဝႃႈ ၼလူင်းယေႃးၵႃႇ။ ပေႃးဝႃႈ ယေႃးၵႃႇႁူဝ်ၸႂ်ၼႆႉ မၼ်းပီးၼႃႇၼႆႉ ပဵၼ်ငၢႆႈဢႃႈ။ ပေႃးႁဝ်းဢမ်ႇပီးၼႆႉ ဢမ်ႇလႆႈပဵၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ၼင်ႇႁိုဝ်တေဢမ်ႇပီးၼၼ်ႉ ၵိၼ်ပၼ်မၢၵ်ႇၶိူဝ်ယၢဝ်း ၵပ်းၼမ်ႉၽိတ်ႉ ၵပ်းၼမ်ႉၽိတ်ႉၽူးၼၼ်ႉၼႃႇ ၵိၼ်ဢၼ်လိပ်းမိူဝ်ႈ ၵိၼ်ဢၼ်လိပ်း ႁဵတ်းႁိုဝ်ၵိၼ်ၵေႃႈလႆႈယူႇ။ ႁဵတ်းၸိူင်ႉႁိုဝ်ၵိၼ်ၵေႃႈလႆႈ၊ မၢၵ်ႇၶိူဝ်တမ် မၢၵ်ႇၶိူဝ်ၽဝ် မၢၵ်ႇၶိူဝ်ယၢင်ႈ မၢၵ်ႇၶိူဝ်ၸီႇ မၢၵ်ႇၶိူဝ်ႁုင် မၢၵ်ႇၶိူဝ်ႁုင် လႆႈမူတ်း။ ၵူၺ်းၵႃႈ ပေႃးဝႃႈၼႂ်းပၢႆးယူႇလီႁဝ်းၶဝ် ဢၼ်ႁဝ်းၶႃႈလႆႈႁဵတ်း လႆႈလဵပ်ႈႁဵၼ်းၼႆႉလႄႈ ၶဝ်ဝႃႈမၢၵ်ႇၶိူဝ်ယၢဝ်းၼႆႉ ၵိၼ်လိပ်း လႆႈၽွၼ်းလီၼမ်လိူဝ်ပိူၼ်ႈၼႃႇ။ ပေႃးႁဝ်းၽုၵ်ႇ ပေႃးၽုၵ်ႇၼႆႉ ႁဝ်းသႂ်ႇၶီႈဝူဝ်းၵူၺ်းၼႃႇ၊ ႁဝ်းဢမ်ႇသႂ်ႇသင်လူး။ ႁဝ်းၽုၵ်ႇ ႁဝ်းသႂ်ႇၶီႈဝူဝ်းဝႆႉတီႈတူၼ်ႈမၼ်းၼႃႇ၊ မၼ်းၵေႃႈမၢၵ်ႇပၼ်ႁဝ်း။ ပေႃးတေမၢၵ်ႇယႂ်ႇ ႁဝ်းၵေႃႈၵႂႃႇမႃးလၢင်ႉၶႅမ်ႉၶႅမ်ႉ ယဝ်ႉၵေႃႈ ၵပ်းၼမ်ႉၽိတ်ႉၵိၼ်ၼႃႇ၊ မၢၵ်ႇၶိူဝ်ယၢဝ်းၼႆႉၼႃႇ။ ပေႃးၵိၼ်ယဝ်ႉ မၼ်းဢမ်ႇပီးၼႃႇ၊ ဢမ်ႇပီး။ ၵူၼ်းယိင်းပီးတႄႉ ဢမ်ႇလၢတ်ႈလီ မီးတႄႉမီးယူႇ တႄႉပေႃးမီး ၵူၼ်းၸၢႆးၼႆႉ ပေႃးပီးမႃးႁၼ်ၼႃႇ ပုမ်ယွၼ်ႇတၵူဝ်ႉ ပုမ်မိူၼ်ၵွင်လင်တဝ်ႇဝႆႉၼႃႇ။ ၼၼ်ႉ ၼင်ႇႁိုဝ်တေဢမ်ႇပဵၼ်ၸိူင်ႉၼၼ်ၵေႃႈ ၵိၼ်ပၼ်မၢၵ်ႇၶိူဝ်ယၢဝ်းၼႃႇ ၵူၼ်းၸၢႆးၼႃႇ။ ၵမ်းၼႆႉသမ်ႉ ယေႃးၵႃႇသွင်မဵဝ်းႁၢႆဢႃႈ။ ၽၵ်းၶီႈလဵၵ်းၼႃႇ ၽၵ်းၶီႈလဵၵ်း ယဝ်ႉၵေႃႈ ဢၼ်ၵပ်းၼမ်ႉၽိတ်ႉၼႆႉ သွင်သင်ၵေႃႈ ၽၵ်းၶီႈလဵၵ်းၵေႃႈ ပဵၼ်ယႃၼႃႇ။ ဢၼ်တီႈသူမ်ႈသူမ်ႈၼၼ်ႉၼႃႇ ၵႂၢမ်းတႆးႁွင်ႉၵေႃႈ တူၼ်ႈပိူၼ်ႈဢဝ်မႃးမူၵ်းပႃၵိၼ်ၼႆႉ မႆႉၵွၵ်ႇ မႆႉၵွၵ်ႇၼႃႇ မႆႉၵွၵ်ႇ ယွတ်ႈမႆႉၵွၵ်ႇၼုမ်ႇၼႆႉၵေႃႈ ဢဝ်မႃးၵပ်းၼမ်ႉၽိတ်ႉ ဢၼ်ၼႆႉၵေႃႈပဵၼ်ယႃ။ ယွတ်ႈမႆႉတမ်ႇမႃႇ ယွတ်ႈမႆႉၶီႈလဵၵ်း ၽၵ်းၼွၵ်ႇ ၽၵ်းၶီႈဝူဝ်း ၽၵ်းၵီႈၶႄႇၼႃႇ ၸၢၵ်ႈၵႃႈဝႃႈမၼ်းၼႆႉပဵၼ်ယႃ။ ၽၵ်းၵီႈၶႄႇ ဢၼ်တီႈၶႄႇၶဝ်ၽုၵ်ႇႁႂ်ႈဢဝ် ပိူၼ်ႈႁွင်ႉဝႃႈ ၵႂၢမ်းမၢၼ်ႈဝႃႈ ၽၵ်းၵီႈၸမုင်ႇ ဢၼ်ဝႃႈၼၼ်ႉၼႃႇ ၸမုင်ႇၸပႃး ၸမုင်ႇငႃးမဵဝ်းၼႃႇ ၸမုင်ႇၸပႃး ၸမုင်ႇၽွႆး ၸမုင်ႇၼႅတ်ႉ ၸမုင်ႇၼီႇ ၸမုင်ႇၽျူႇၼႆႉ ၸမုင်ႇၸပႃးၼၼ်ႉ ဢၼ်ၼႆႉ ၶႄႇၶဝ်ၽုၵ်ႇၶႄႇဢဝ်ၵိၼ်ၼႃႇ ၽၵ်းၵီႈၶႄႇၼႆႉ ပဵၼ်ၵေႃ ပဵၼ်ၵေႃၼႃႇ ဢၼ်ၼႆႉၵေႃႈပဵၼ်ယႃၼႃႇ။ ယဝ်ႉ ၽၵ်းၵီႈၼႃး ဝႃႈမိူၼ်ၸိူင်ႉလႃးၼၼ်ႉ ဢၼ်ၼႆႉၵေႃႈပဵၼ်ယႃ။ ၼႆႉဢဝ်မႃးၵပ်းၼမ်ႉၽိတ်ႉၵိၼ်ၼႃႇ ၵပ်းၼမ်ႉၽိတ်ႉၽူးၵိၼ် ပဵၼ်ယႃ။ ၵူၼ်းၸၢႆးၵေႃႉလႂ် ၶႂ်ႈလွမ်တူၺ်းပၢႆးယူႇလီတူဝ်ၵဝ်ႇ ႁႂ်ႈၶႅမ်ႉၶႅမ်ႉၼႃႇ ၵိၼ်မိူၼ်ၼင်ႇသြႃႇမိူင်းလီလၢတ်ႈၼႆႉ မီးႁႅင်းၼႃႇ မီးႁႅင်း ၵိၼ်ၶဝ်ႈဝၢၼ် ယဝ်ႉၵေႃႈ ဢၢႆတူဝ်ဢမ်ႇမဵၼ်ၼႃႇ ဢၢႆတူဝ်ဢမ်ႇမဵၼ် ဢၢႆသူပ်းဢမ်ႇမဵၼ်။ ပဵၼ်ၽၵ်းၵူၺ်း ပဵၼ်ၽၵ်းၵူၺ်းၼႃႇ ပဵၼ်ယႃၶႃႈ ၵိၼ်ၽၵ်းပဵၼ်ယႃၶႃႈၼႆႉ ၸိူင်ႉၼႆ။ ၽၵ်းၵီႈမူဝ်ႇ ပိူၼ်ႈႁွင်ႉၽၵ်းၵီႈမူဝ်ႇ ၵႂၢမ်းတႆးႁွင်ႉၽၵ်းၵီႈမူဝ်ႇ ၽၵ်းၵီႈၼႃး ၽၵ်းၵီႈမူဝ်ႇ ပဵၼ်ယႃၶႃႈၼႃႇ။ ယဝ်ႉၵေႃႈ ႁဵတ်းၼမ်ႉၽိတ်ႉၽူႈႁႂ်ႈၵိၼ်။ မိူဝ်ႈလဵဝ်ၼႆႉ ႁဝ်းၶႃႈႁဵတ်းဢိင်ႇမဵတ်ႈ ႁဵတ်းႁင်းၵူၺ်းၶႃႈ ဢိင်ႇမဵတ်ႈ။ ႁဝ်းၶႃႈၽုၵ်ႇၽၵ်းၵၢတ်ႇ ႁဝ်းၽုၵ်ႇၼႆႉ ႁဝ်းဢမ်ႇသႂ်ႇသင်ၼႃႇ သႂ်ႇၶီႈဝူဝ်းၵူၺ်း။ ၽၵ်းၵၢတ်ႇၼႆႉ ႁဝ်းၽုၵ်ႇၼမ်ၼႃႇ မိူဝ်ႈလဵဝ်ၼႆႉ ၽၵ်းၵၢတ်ႇႁဝ်းႁဵတ်းဢိင်ႇမဵတ်ႈ ၶဝ်ႈႁႅင်ႈၼႃႇ ႁဝ်းႁဵတ်းဢိင်ႇမဵတ်ႈ ဢိင်ႇမဵတ်ႈၵေႃႈ ႁဵတ်းႁင်းၵူၺ်းၼႃႇ ဢိင်ႇမဵတ်ႈ ႁဵတ်းႁင်းၵူၺ်း ၽုၵ်ႇႁင်းၵူၺ်း မီးတီႈမီးသူၼ်ႁင်းၵူၺ်းႁႃႉ ၽၵ်းၵၢတ်ႇ မိူဝ်ႈလဵဝ်ႁဵတ်းဢိင်ႇမဵတ်ႈ ဝႆႉၶၢႆ တေႃႈလဵဝ်ၼႆႉၵေႃႈ လႆႈၶၢႆယူႇၼႃႇ ယွႆႈယွႆႈယႅမ်ႉယႅမ်ႉ မၢင်ၵေႃႉၵေႃႈ 1 ၸွႆႉ မၢင်ၵေႃႉၵေႃႈ 2-3 ၸွႆႉ ပိူၼ်ႈၵေႃႈသိုဝ်ႉၵၼ် မၢင်ၵေႃႉၵေႃႈ မႃးသိုဝ်ႉၸွႆႉၼိုင်ႈ မိူဝ်းၵိၼ် ၶဝ်ဝႃႈမၼ်းဝၢၼ်ၼႃႇၶႃႈဝႃႈ ၽၵ်းဢိင်ႇမဵတ်ႈ ႁဝ်းၶႃႈႁဵတ်းၼႆႉ ႁဵတ်းၶၢႆၽၵ်းဢိင်ႇမဵတ်ႈၼႃႇ ဢိင်ႇမဵတ်ႈၼႆႉ မီးမုၼ်ၸဝ်ႈ ၸဝ်ႈသြႃႇၵျွင်းမိူင်းၶွၼ်ၼႃႇ ၸဝ်ႈသြႃႇၵျွင်းမိူင်းၶွၼ်တႄႉ မၼ်းၼင်ႈၵျွင်းၽၢင်ၼႆႉ သုင်းဢိင်ႇမဵတ်ႈၼႆႉ ၵူႈဝၼ်း ၵူႈဝၼ်းၶႃႈ။ မၼ်းၸဝ်ႈသုင်းဢသၢၵ်ႈလွတ်ႈၼႃႇ ၼိူဝ်ႉၵေႃႈဢမ်ႇၵိၼ် ပႃၵေႃႈဢမ်ႇၵိၼ်။ ၵေႃႈ ပေႃးမႃးသုင်းသွမ်းၵေႃႈ ဢဝ်ဢိင်ႇမဵတ်ႉၼႆႉ တင်းၽၵ်းမီႇလႅင်ႁေ တင်းၵိူဝ်ႁေ မႃးသႂ်ႇၼႂ်းၼမ်ႉႁေၵေႃႈ ဢဝ်ၼမ်ႉမႆႈလေႃႇႁေၵေႃႈ သူတ်ႉၵႂႃႇႁႂ်ႈၼၼ်ႉဝႃႈ။ ႁဵတ်းၼၼ်မႃးတႃႇသေႇ ႁဝ်းၶႃႈဝႃႈ ႁဝ်းၶႃႈထၢမ်ၶဝ်ဝႃႈ ႁဝ်းၶႃႈထၢမ်ဝႃႈ ၸဝ်ႈသြႃႇ ႁဵတ်းၼႆသုင်းမႃးတင်းႁိုင်ၼႃႇႁႃႉၼႆ ႁဵတ်းၼႆသုင်းမႃးတႃႇသေႇ ပေႃးဝႃႈ မုၼ်ၸဝ်ႈၼႆႉ သုင်းဢသၢၵ်ႈလွတ်ႈၼႆ သုင်းဢသၢၵ်ႈလွတ်ႈ မၼ်းၵေႃႈၵိၼ်ၽၵ်းဢိင်ႇမဵတ်ႉၼႆႉ ႁဵတ်းၽၵ်းမၼ်းတႃႇသေႇၶႃႈ။ ပဵၼ်ယႃလီၶႃႈၼႃႇ။ ၽၵ်းၵီႈမူဝ်ႇ ၽၵ်းၵီႈၼႃး မီးထႅင်ႈၵေႃႉၶႃႈ ထၢမ်ၶဝ်ႈမႃး မၢႆၾူၼ်း 062-887-5258 ဢၼ်ၼႆႉလီၶႃႈ။ 062-887-525 ဢၼ်ၼႆႉၵေႃႈလီၶႃႈ။ 099-354-5778 ဢၼ်ၼႆႉၵေႃႈလီၶႃႈ။ 094-5109-5551 ၸႂ်ႈလႄႈၶႃႈ။ 063-346-8837 ဢၼ်ၼႆႉႁႃမႂ်ႇၼႃႇ။ 094-510-95551 မၼ်းလူႉတီႈမီးသုၼ်ၼၼ်ႉၼႃႇ။ လူႉတီႈမီးသုၼ်ၼႃႇ။ ပေႃးဝႃႈ တူဝ်ႁဝ်းၼႆၶႃႈ ၼၼ်ႉၵၼ်ၼၼ်ႉၼႃႇ တူဝ်ႁဝ်းၼႃႇ ၵႃႈတီႈသုၼ်ၼိုင်ႈၼၼ်ႉ ပဵၼ်တူဝ်ႁဝ်းၵမ်းလဵဝ်ၶႃႈ။ ပေႃးၺႃးတီႈတူဝ်ႁဝ်းၼႆၵေႃႈ ပေႃးၶႅမ်ႉၶႃႈ။ ၵႂၢမ်းထႆးၼႆႉ ပိူၼ်ႈဝႃႈ တူဝ်လဝ်ႈၼႃႇ တူဝ်လဝ်ႈ ရႃႇၸႃႇၶျူၵ်ႉ သုၶၽၢပ်ႈ ၼီႈသိၼ် ၶႂၢမ်းရၵ်ႉ ၵၢၼ်ငိုၼ်း ၵၢၼ်ၸေႇရၸႃႇ မီးၸဵတ်းၵမ်းၼႃႇ မီးၸဵတ်းၵမ်း။ တူဝ်လဝ်ႈၼႆႉ ပဵၼ်တူဝ်ႁဝ်းၶႃႈ။ တူဝ်လဝ်ႈ ရႃႇၸႃႇၶျူၵ်ႉ ၸူၵ်ႈလၢပ်ႈၶႃႈ မီးသုၼ်ႇမီးလၢပ်ႈၼႃႇ မီးသုၼ်ႇမီးလၢပ်ႈ။ တူဝ်လဝ်ႈ ရႃႇၸႃႇၶျူၵ်ႉ သုၶၽၢပ်ႈ ပၢႆးယူႇလီၶႃႈ။ တူဝ်လဝ်ႈ ရႃႇၸႃႇၶျူၵ်ႉ သုၶၽၢပ်ႈ ၼီႈသိၼ် ၵၢၼ်ငိုၼ်းတွင်ႈလီၼႃႇ ၸွင်ႇမီးၼီႈ ၸွင်ႇတေမီးငိုၼ်းၼႃႇ ၼီႈသိၼ် ၶႂၢမ်းရၵ်ႉၼႃႇ တၢင်းႁၵ်ႉၶႃႈ ၶႂၢမ်းရၵ်ႉၼႆႉ တၢင်းႁၵ်ႉတၢင်းပႅင်းၸွင်ႇလီၼႃႇ တွင်ႈမီးမဵတ်ႉတႃႇ။ တူဝ်လဝ်ႈ ရႃႇၸႃႇၶျူၵ်ႉ သုၶၽၢပ်ႈ ၼီႈသိၼ် ၶႂၢမ်းရၵ်ႉ ၵၢၼ်ငိုၼ်းၼႃႇ ၵၢၼ်ငိုၼ်းၼႆႉ လမ်ႇလွင်ႈလိူဝ်ပိူၼ်ႈ။ ၵွပ်ႈပိူဝ်ႈၸိူင်ႉၼၼ် ပေႃးတေသိုဝ်ႉ ႁႂ်ႈလီတင်း ၸဵတ်းတူဝ်တၢင်းလင်ၼႆႉ ႁႂ်ႈလီၵူႈတူဝ်ၵူႈတူဝ် ၸဵတ်းတူဝ်ၼႆႉၼႃႇ ၸဵတ်းတူဝ်ၼႆႉ ႁႂ်ႈလီၵူႈတူဝ်။ 094-429-22168 ဢၼ်ၼႆႉႁႃမႂ်ႇၼႃႇ။ 089-648-8227 ၶႂ်ႈၸႂ်ႉၵေႃႈၸႂ်ႉလႆႈ ၵူၺ်းၵႃႈ ငိုၼ်းတေဢမ်ႇပႃးၼမ်ၶႃႈ။ ပေႃးဝႃႈမီး 27၊ 27 ၼႆႉ ၽၢၼ်ငိုၼ်းၼႆၶႃႈ။ ၸႂ်ႉလႆႈယူႇ ၸႂ်ႉလႆႈ။ မၢင်ၵေႃႉၼႆႉ မၼ်းလူဝ်ႇႁႃငိုၼ်းၼေႃႈ ၼႃႇ။ ၵူၼ်းဢၼ်ပဵၼ်ငိုၼ်း မီးငိုၼ်းလိူၼ် ငိုၼ်းလိူၼ်မီးၵူႈလိူၼ် ၵူႈလိူၼ်တႄႉ ၶဝ်ၸိူဝ်းၼႆႉတႄႉ ဢမ်ႇလူဝ်ႇႁႃငိုၼ်းၼႃႇ။ ပေႃးထိုင်လိူၼ်ၵေႃႈ မီးၵူၼ်းထုၵ်ႇပၼ်ငိုၼ်းၼႃႇ ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢမ်ႇလူဝ်ႇငိုၼ်း ၸႂ်ႉလႆႈယူႇ။ ပေႃးပဵၼ်ၵူၼ်းၵႃႉၵူၼ်းၶၢႆၼႆႉ ၵေႃႈတေလူဝ်ႇငိုၼ်း။ 094-203-42640 ႁႃမႂ်ႇၶႃႈ။ 088-461-41569 ဢၼ်ၼႆႉလီဢႃႈ။ 089-684-6488-8227 ၼႆႉ မိူၼ်ဝႃႈၼၼ်ႉၼႃႇ ၸႂ်ႉၸၢမ်းတူၺ်းလႆႈၼႃႇ ၸႂ်ႉၸၢမ်းတူၺ်းလႆႈ။ 27 ၵူၺ်းၼႃႇ ၵၢၼ်ငိုၼ်းတႄႉ ဢမ်ႇလီၶႃႈ ပေႃးဝႃႈ 27 ၼႆႉ ၽၢၼ်ငိုၼ်းၼႆၶႃႈ။ 061 168 ဢၼ်ၼႆႉ 40175 ဢၼ်ၼႆႉ ႁႃမႂ်ႇၶႃႈ။ 063-541-4794 ဢၼ်ၼႆႉလီဢႃႈ။ ၵမ်းၼႆႉ တေဢုပ်ႇထႅင်ႈလွင်ႈ ၵိၼ်ၽၵ်းႁႂ်ႈလႆႈပဵၼ်ဢယႃၸွမ်းၵွၼ်ႇ။ 0628698863 ဢၼ်ၼႆႉလီဢႃႈ။ 0824633915 ဢၼ်ၼႆႉလီၶႃႈ။ 0894582283 ဢၼ်ၼႆႉလီၶႃႈ။ ၵမ်းၼႆႉ တေဢုပ်ႇလွင်ႈဝႃႈ ၵိၼ်ၶဝ်ႈ ႁႂ်ႈပဵၼ်ဢယႃ ဢမ်ႇလူဝ်ႇၵိၼ်ၽၵ်း ဢမ်ႇၸႂ်ႈ ဢမ်ႇလူဝ်ႇၵိၼ်ယႃၼႃႇ ဢမ်ႇလူဝ်ႇၵိၼ်ယႃ ၵိၼ်ၶဝ်ႈၵိၼ်ၽၵ်း ႁႂ်ႈမိူၼ်တင်းၵိၼ်ယႃ။ ၵႃႇထႃႇတႅမ်ႈသေ ထႆႇလူင်းၽဵတ်ႉလႆႈၶႃႈ။ တေတႅမ်ႈထႆႇလူင်းၶႃႈ။ ပေႃးတႅမ်ႈဢဝ်ၶႃႈၼႃႇ။ 0968052206 ႁၢမ်းဢဝ်ၶႃႈ။ 0963898207 ဢၼ်ၼႆႉ ႁၢမ်းဢဝ်ၶႃႈ။ မိူဝ်ႈၼႆႉ ဢမ်ႇလႆႈႁေႃးၵႃႇထႃႇ၊ မိူဝ်ႈၼႆႉ ႁေႃးလွင်ႈ ယႃႈႁွမ်ၵဵဝ်ႇၼေႃႈ။ ၼိုင်ႈဝၼ်းၼိုင်ႈပုၵ်ႉ လူဝ်ႇလႆႈႁေႃးၼႆ ၵႃႇထႃႇၼႆႉ လၢတ်ႈဝႆႉဢေႃႈ။ မိူဝ်ႈၼႆႉ ပႆႇလႆႈႁေႃးၵႃႇထႃႇတႄႉၼႆႉ။ မိူဝ်ႈၼႆႉ တေသွၼ်ပၼ်ၵႃႇထႃႇ ၼူၵိၼ်ၼူမ်းမႅဝ်းၼႃႇ၊ ၼူၵိၼ်ၼူမ်းမႅဝ်း။ မႅဝ်းတင်းၼူၼႆႉ ၸင်းၵၼ်ၼႃႇဝႃႈ။ ၵူၺ်းၵႃႈ ၼူၵိၼ်ၼူမ်းမႅဝ်းၼႆႉ ပွင်ႇဝႃႈ ပေႃးလွတ်ႈၵႃႇထႃႇၼႆႉတႄႉ မၼ်းဢမ်ႇၸင်းၵၼ်။ ၵူၼ်းတေႃႇၵူၼ်းၵေႃႈ ဢမ်ႇၸင်းၵၼ်၊ မႅဝ်းတင်းၼူၵေႃႈ ဢမ်ႇၸင်းၵၼ်ဢႃႈ။ ၵႃႇထႃႇ ၼူၵိၼ်ၼူမ်းမႅဝ်းၼႃႇ မိူဝ်ႈၼႆႉၼႃႇ။ ၵႃႇထႃႇ ၼူၵိၼ်ၼူမ်းမႅဝ်း။ 0968052206 ႁၢမ်းဢဝ်ၼႃႇ။ 0963898207 ႁၢမ်းဢဝ်ၶႃႈ။ မိူဝ်ႈၼႆႉ တေပၼ်ၵႃႇထႃႇ ၼူၵိၼ်ၼူမ်းမႅဝ်းၼႃႇ၊ ၼူၵိၼ်ၼူမ်းမႅဝ်း။ ၵႃႇထႃႇ ၼူၵိၼ်ၼူမ်းမႅဝ်းၶႃႈ။ ပေႃးၽႂ်ၶႂ်ႈလႆႈၵေႃႈ တႅမ်ႈဝႆႉၼႃႇ။ ၵႃႇထႃႇ ၼူၵိၼ်ၼူမ်းမႅဝ်း။ ၵႃႇထႃႇ ၼူၵိၼ်ၼူမ်းမႅဝ်းၼႆႉ ဢဝ်ၸႂ်ႉလႆႈၵူႈတီႈၵူႈတၢင်းၶႃႈ။ ၵႃႈၼင်ႇႁဝ်းမီးၺၢၼ်ႇမေႃၸႂ်ႉ။ 0987596161 ဢၼ်ၼႆႉလီဢႃႈ။ ၽွၼ်းလီမၼ်း လၢတ်ႈၼႄၽွင်ႈၶႃႈ။ 9889 ပဵၼ်ၵူၼ်းမီးပႃႇရမီႇ မီးဢမ်းၼၢတ်ႈ မီးပႃႇရမီႇသုင်။ 9889 ပဵၼ်ၶုၼ်ႁေႃၶမ်းပိူၼ်ႈ။ 8778 ပဵၼ်ၵူၼ်းၸႂ်ၵႂၢင်ႈ မိူၼ်ၼင်ႇၼမ်ႉပၢင်ႇလၢႆႇ။ 7557 ပဵၼ်ၵူၼ်းလၢတ်ႈလႅတ်း တွပ်ႇလႅတ်း ၽၢႆႇလၢတ်ႈၽၢႆႇၸႃ ဢမ်ႇၸႂ်ႈ ဢမ်ႇၸိုဝ်ႈၼႆတႄႉ တိုၼ်းဢမ်ႇၶၢမ်ႇ တွပ်ႇၶိုၼ်း သိုဝ်ႈၼႃႈတၼ်းတႃ။ 7557 ပဵၼ်ၵူၼ်းတွပ်ႇလႅတ်း။ 7557 ၼႆႉ ပေႃးပဵၼ်ၵူၼ်းၶၢၼ်ႉလၢတ်ႈၵႂၢမ်းၼႃႇ ပေႃးသႂ်ႇပၼ်ၶဝ်ၼႆ ၵႆႉလၢတ်ႈၵႂၢမ်းမႃးၵမ်းလဵဝ်။ 59 ပဵၼ်ၵူၼ်းၸႂ်ထွတ်ႈၸႂ်မျၢတ်ႈဢႃႈ 59 ယဝ်ႉၵေႃႈမီး ၸဝ်ႈထွတ်ႈၸဝ်ႈမျၢတ်ႈ မုင်းၶိင်း ၵုမ်းၶွင်း ယဝ်ႉၵေႃႈ 5995 ၼႆႉ ႁဵတ်းတၢင်းလီ လႆႈႁၼ်ဢၵျူဝ်းၵမ်းလဵဝ်၊ လႆႈလူႇလႆႈတၢၼ်းသင်ၵေႃႈ ႁၼ်ဢၵျူဝ်းၵမ်းလဵဝ်၊ လႆႈႁဵတ်းတၢင်းလီၸိူင်ႉႁိုဝ်ၵေႃႈယဝ်ႉ တိုၼ်းလႆႈႁၼ်ဢၵျူဝ်းၵမ်းလဵဝ်ဢႃႈ။ ပေႃးၽႂ်မီး 5995 ၼႆႉ လႆႈဢၵျူဝ်းတွပ်ႇတႅၼ်းၵမ်းလဵဝ်၊ ပေႃးႁဵတ်းတၢင်းလီၵေႃႈ ႁၼ်ဢၵျူဝ်းၵမ်းလဵဝ်ၶႃႈ။ 5995 ၼႆႉၶႃႈၼႃႈ။ ယဝ်ႉၵေႃႈ 96 ပဵၼ်ၵူၼ်းၸႂ်ၵျေႃႇ ၸႂ်သိူဝ်း ပဵၼ်ၵူၼ်းၵျိူၵ်ႈၼုင်ႈၶူဝ်းၶႅမ်ႉၶႅမ်ႉ ယဝ်ႉၵေႃႈ ႁႃငိုၼ်းလႆႈငၢႆႈ။ 61 ပဵၼ်ၵူၼ်းမီးပၢႆးဝူၼ်ႉ မီးၸီးၵၢၼ်း မီးပၵ်းပိူင်။ 6116 ၼႆႉ မီးပၵ်းပိူင် မီးၸီးၵၢၼ်း။ မီးဢေႃႈ။ ၶႃႈ ၶႃႈ။ 辛苦，辛苦。好，来，走。40吧。 မိူဝ်ႈၵႆႈ မိူဝ်ႈၵႆႈၼႆႉ မီးၵေႃႉႁႂ်ႈလၢတ်ႈၼႄ ၽွၼ်းလီဝႃႈ မၢႆၽူင်းၶဝ်ဝႃႈၼၼ် ၸဝ်ႈဝႃႈလၢတ်ႈၼႄ ပေႃးၽႂ်ၶႂ်ႈႁၼ်ဢၵျူဝ်း ဢၼ်ႁဝ်းႁဵတ်းတၢင်းလီၼႆႉ ႁဵတ်းဢၵျူဝ်း ႁႂ်ႈႁၼ်ဢၵျူဝ်းၵမ်းလဵဝ်ၼႆႉၼႃႇ။ ပေႃးၽႂ်ၶႂ်ႈပဵၼ်ၸိူင်ႉၼၼ်ၵေႃႈ ၵႂႃႇသိုဝ်ႉ 599 995 9599 9599 599 599 ၸိူဝ်းၼႆႉ သႂ်ႇဝႆႉၼႂ်းမၢႆၽူင်း။ ႁဵတ်းတၢင်းလီ ႁၼ်ဢၵျူဝ်းၵမ်းလဵဝ်ၶႃႈ။ မိူၼ်ၸိူင်ႉႁဝ်းၵႂႃႇလူႇၵႂႃႇတၢၼ်းၼႃႇ၊ ၵႂႃႇလူႇၵႂႃႇတၢၼ်းၼႃႇ ႁၼ်ဢၵျူဝ်းၵမ်းလဵဝ်။ ၵႆႉလႆႈမီးဝႃႈ မၢင်ၵေႃႉၼႃႇ ၶႃႈၼႆႉလူႇ ဢမ်ႇႁၼ်ဢၵျူဝ်းၼႃႇ၊ ၶႃႈႁဵတ်းဢဝ်တၢင်းလီၼႆႉ ဢမ်ႇႁၼ်ဢၵျူဝ်းၼႃႇ။ ၵႆႉလႆႈယိၼ်းပိူၼ်ႈလၢတ်ႈၸိူင်ႉၼၼ် မၢင်ၵေႃႉ။ ပေႃးဝႃႈႁဵတ်းတၢင်းလီၼႆႉ ဢၵျူဝ်းၼႆႉ တိုၼ်းမီးယူႇၶႃႈ။ ၵူၺ်းၵႃႈ မၢင်ၵေႃႉၼႆႉ မၢႆၽူင်းၶဝ်ဢမ်ႇလီ၊ မၼ်းၶဝ်ႈၸူးတူဝ်ၶဝ်လႆႈ၊ မၢႆၽူင်းၶဝ်ၶတ်းႁၢမ်ႈဝႆႉၼႄႇ၊ ၶဝ်ႁဵတ်းတၢင်းလီၵေႃႈ ဢမ်ႇႁၼ်ဢၵျူဝ်း။ ႁဵတ်းသင်လႄႈ ဢမ်ႇမီးဢၵျူဝ်းႁႃႉၼႆ ဢမ်ႇၸႂ်ႈ မီးဢိူဝ်ႈ။ ဢၵျူဝ်းမၼ်း ဢမ်ႇလႆႈၸၢတ်ႈၼႆႉ ၵေႃႈလႆႈၸၢတ်ႈၼႃႈၼႃႇ။ ဢၵျူဝ်းမၼ်း ဢမ်ႇလႆႈၸၢတ်ႈၼႆႉ ၵေႃႈလႆႈၸၢတ်ႈၼႃႈ၊ မၼ်းၼၢၼ်းလႆႈၼႃႇ၊ မၼ်းၼၢၼ်းႁၼ်ဢၵျူဝ်းၼႃႇ။ ပေႃးပဵၼ် 9559 ၼႆႉ ႁၼ်ဢၵျူဝ်းၵမ်းလဵဝ်။ ပေႃးၵႂၢမ်းထႆးၼႆႉ ပိူၼ်ႈဝႃႈ ทำบุญเห็นผลไวทันตา ၼႆဝႃႈ၊ ทำบุญเห็นผลไวทันตา ၼႆဝႃႈ။ ထမ်းပုၼ်းၼႆႉ ပွင်ႇဝႃႈ ႁဵတ်းတၢင်းလီၼၼ်ႉၼႃႇ၊ ႁဵၼ်ၽူၼ်ဝႆးၼႆၵေႃႈ လႆႈႁၼ်ဢၵျူဝ်းဝႆး၊ ထၼ်းတႃဝႃႈၼၼ်ႉ ႁၼ်သိုဝ်ႈၼႃႈတၼ်းတႃဝႃႈ။ ပေႃးၵေႃႉလႂ်လႄႈ ၵျိူၵ်ႈလူႇၵျိူၵ်ႈတၢၼ်း ၶႃႈၵႂႃႇလူႇၵႂႃႇတၢၼ်း ဢမ်ႇႁၼ်ဢၵျူဝ်းၼႆ ၵႆႉလႆႈယိၼ်းပိူၼ်ႈဝႃႈ မၼ်းမီးဢၵျူဝ်းၵူၺ်း တႄႇဝႃႈ ပေႃးႁႂ်ႈႁၼ်ဢၵျူဝ်းၵမ်းလဵဝ်ၼႆ လူဝ်ႇၸႂ်ႉမၢႆၽူင်း 599 9599 ၼႃႇ။ ပေႃးၸႂ်ႉမၢႆၽူင်း 9599 ၼႆတႄႉ လူႇတၢၼ်းမိူဝ်ႈၼႆႉ ႁၼ်ဢၵျူဝ်းမိူဝ်ႈၼႆႉ၊ လွင်းသွမ်းလွင်းပၢၼ်း လူႇတၢၼ်းမိူဝ်ႈၼႆႉ ႁၼ်ဢၵျူဝ်းမိူဝ်ႈၼႆႉ၊ ဝႆႈၽြႃးမိူဝ်ႈၼႆႉ လွင်းသွမ်းမိူဝ်ႈၼႆႉ ဝႆႈၽြႃးမိူဝ်ႈၼႆႉ လွတ်ႈၵႃႇထႃႇမိူဝ်ႈၼႆႉ ႁၼ်ဢၵျူဝ်းမိူဝ်ႈၼႆႉၵမ်းလဵဝ်။ ပေႃးဝႃႈ ၶႂ်ႈႁႂ်ႈဝႃႈ ၶႃႈလူႇႁင်ၵေႃႈ ၶႃႈလႆႈဢၵျူဝ်းၵမ်းလဵဝ် ၶႃႈၶႂ်ႈလႆႈၸၢတ်ႈၼႆႉၵမ်းလဵဝ် ၶႂ်ႈလႆႈမိူဝ်ႈလဵဝ်ၼႆႉၵမ်းလဵဝ် ၵူႈသူၼႆႉ သူၸဝ်ႈၵႂႃႇသိုဝ်ႉ မၢႆၽူင်း 9599 သႂ်ႇၼႂ်းၽူင်းသူၸဝ်ႈလႄႈ ပေႃးသူၸဝ်ႈၶႂ်ႈႁူႉဝႃႈ ပဵၼ်ၸိူင်ႉႁိုဝ် ထၢတ်ႈတူဝ်ၼပ်ႉၼႆႉပဵၼ်ၸိူင်ႉႁိုဝ် ႁႅင်းထၢတ်ႈတူဝ်ၼပ်ႉၼႆႉပဵၼ်ၸိူင်ႉႁိုဝ် ဢၼ်ၼႆႉၼႆႉ ပေႃးၶႂ်ႈႁူႉ ၵေႃႈၵႂႃႇႁဵတ်းတူၺ်းတူဝ်သူၸဝ်ႈၵဝ်ႇလဵဝ်ဢႃႈ။ ပေႃးဝႃႈတူဝ်ၼပ်ႉၼႆႉ ပေႃးမၼ်းမီး 76 67 ၼႆႉ ယႃႇပေဢဝ်ၼႃႇ ၼႃႇ။ ပေႃးမၼ်းမီး 76 67 ၼႆႉ ယႃႇပေဢဝ် ယႃႇပေဢဝ်လႃႈလႃႈ။ ပိူၼ်ႈလၢတ်ႈဝႃႈ 67 76 ၼႆႉ တၢႆဢိူဝ်ႈ ၼႃႇ တၢႆ။ ไม่จักเป็นก็จักตายก่อนวัยอันควร ၼႆဝႃႈ ၵႂၢမ်းထႆးပိူၼ်ႈဝႃႈၼၼ်။ ပေႃးၵႂၢမ်းတႆးၼႆႉဝႃႈ ပႆႇထိုင်ၶိင်ႇတၢႆၵေႃႈလႆႈတၢႆ ပႆႇတၼ်းတၢႆၵေႃႈလႆႈတၢႆ ပႆႇတၼ်းလူႉၵေႃႈလႆႈလူႉ ပႆႇတၼ်းသုမ်းၵေႃႈလႆႈသုမ်း ပႆႇတၼ်းၽၢတ်ႇၵေႃႈလႆႈၽၢတ်ႇ ဢမ်ႇတၼ်းလီလႆႈၽၢတ်ႇၵေႃႈလႆႈၽၢတ်ႇ လႆႈယၢၼ်ၵၼ်။ ၵႂႃႇၵေႃႉတီႈၵေႃႉတၢင်း ၵႂႃႇၵေႃႉႁူးၵေႃႉၽၢႆႇ ႁဵတ်းၼႆ ၼႃႇ။ ပေႃးဝႃႈမီး 76 67 ၼႆႉ ယႃႇပေဢဝ်လႃႈလႃႈၼႃႇ။ ဢၼ်ၼႆႉ လီၵူဝ်တႄႉတႄႉၼႃႇ လၢတ်ႈၼႄ ပေႃႈမႄႈပီႈၼွင်ႉၶဝ်။ ၵႂၢမ်းတႆးၼႆႉ ပိူၼ်ႈဝႃႈ မူၺ်ႉလူင်ၼႆဝႃႈ ၼႃႇ မူၺ်ႉလူင်ဝႃႈၼၼ်။ ၵႂၢမ်းတႆးၼႆႉဝႃႈ မူၺ်ႉလူင်ဝႃႈ 76 67 ၼႆႉဝႃႈ မူၺ်ႉလူင် မူၺ်ႉၵဝ်ႈၵွင်ၼႆဝႃႈ မူၺ်ႉၵဝ်ႈၵွင်။ 08437277194 ႁႃမႂ်ႇၶႃႈ။ 0661204698 ႁႃမႂ်ႇၶႃႈ။ 0874955355 လီဢေႃႈၶႃႈ ၸႂ်ႉလႆႈဢႃႈ။ 0824898251 ၸႂ်ႉလႆႈဢေႃႈၶႃႈ။ 063386776632 ႁႃမႂ်ႇၶႃႈ။ 0661204698 ႁႃမႂ်ႇၶႃႈ။ 062159948 ႁႃမႂ်ႇၶႃႈ။ 091553122 ႁႃမႂ်ႇၶႃႈ။ 0930456178 ႁႃမႂ်ႇၶႃႈ။ 0966778674813 ႁႃမႂ်ႇၶႃႈ။ 094385829 ၸႂ်ႉလႆႈယဝ်ႉၶႃႈ။ 08749455355 ၸႂ်ႉလႆႈယဝ်ႉၶႃႈ။ 09798852789 ႁႃမႂ်ႇၶႃႈ။ 0889458981 ႁႃမႂ်ႇၶႃႈ။ 062159948 ႁႃမႂ်ႇၶႃႈ။ 0622541303 ႁႃမႂ်ႇၶႃႈ။ 082393398294 ၸႂ်ႉလႆႈၶႃႈ။ 0943894702 ႁႃမႂ်ႇၶႃႈ။ ၵူၼ်းလူဝၼ်းတိတ်ႉ တေလႆႈၸႂ်ႉဝိူဝ်းထူဝ်း ပၢႆပဵၼ်သင်ၶႃႈ ပေႃႈသြႃႇ။ ၸႂ်ႉလႆႈ ၸႂ်ႉလႆႈ ပၢႆပေႃးႁၢင်ႈလီ လူဝ်ႇပဵၼ် 45 ၼႃႇ တူဝ် 45 95 65 ၸိူင်ႉၼႆၼႃႇ။ 09456845435၊ 0647667747664 ႁႃမႂ်ႇၶႃႈ။ 08894589881 ႁႃမႂ်ႇၶႃႈ။ 0992926917 ၸႂ်ႉလႆႈၶႃႈ။ 0945636521 ႁႃမႂ်ႇၶႃႈ။ 0629392553 ၸႂ်ႉလႆႈၶႃႈ။ 0926874625 ၸႂ်ႉလႆႈၶႃႈ။ 0979695764 ႁႃမႂ်ႇၶႃႈ။ 0864236139 ႁႃမႂ်ႇၶႃႈ။ 0625348397။ ၸႂ်ႉလႆႈၶႃႈ။ 0846141569 ၸႂ်ႈလႄႈၶႃႈ။ လုၵ်ႉဝၼ်းၸၼ်ၶႃႈလူးၼေႃႈ မိူၼ်ၵၼ်ၼႃႇၶႃႈ။ ဝၼ်းၸၼ်ၵေႃႈ ဝၼ်းၸၼ် ဝၼ်းဢင်းၵၢၼ်း ဝၼ်းပုတ်ႉ ဝၼ်းၽတ်း ဝၼ်းသုၵ်း ဝၼ်းသဝ် ဝၼ်းလႃးႁူ။ ပေႃးၽႂ်ႁႃတူဝ်ၼပ်ႉ ပေႃးထၢမ်ဝႃႈ ပၢႆပဵၼ်သင်လီၼႃႇ ပၢႆၼႆႉပဵၼ်တူဝ် 9 တူဝ် 9 159 ၼႃႇ တူဝ် 9 ဢမ်ႇၼၼ်ၵေႃႈ 45 45 95 65 ၸိူဝ်းၼႆႉ ႁဵတ်းသင်လႄႈ ၵႂႃႇထၢမ်ပၢႆၵူၺ်းလႄႈ ပဵၼ်ၶေႃႈထၢမ်တီႈၽိတ်း ၽိတ်း ၽိတ်းတႄႉတႄႉ။ ပေႃးႁဝ်းၵႂႃႇသိုဝ်ႉၵႃးၼႆ မၢၵ်ႇမီးသီႇလုၵ်ႈၼေႃႈ။ ပေႃးၵႂႃႇသိုဝ်ႉၵႃးၼႆ မၢၵ်ႇမီးသီႇလုၵ်ႈ။ ပေႃးဝႃႈဢဝ်လုၵ်ႈတၢင်းၼႃႈၵူၺ်း တႃႇသၢမ်လုၵ်ႈၼႆႉ ၶႃႈဢမ်ႇဢဝ်ၶႃႈၼႆႉ။ ႁဝ်းၵႂႃႇသိုဝ်ႉမႃးၵႃးၵၼ်ႈ ၶႃႈဢဝ်လုၵ်ႈတၢင်းၼႃႈၵူၺ်း တႃႇသၢမ်လုၵ်ႈၶႃႈဢမ်ႇဢဝ်။ ၵမ်းၼႆႉ ပိူၼ်ႈၵေႃႈသႂ်ႇပၼ်မၢၵ်ႇလုၵ်ႈလဵဝ် ႁဝ်းၵေႃႈတိုၼ်းဢမ်ႇႁေႃႈမႃးႁိူၼ်းလႆႈၵေႃႈ ပဵၼ်ၵႂၢမ်းထၢမ်တီႈၽိတ်း။ ၵႃးၼႆႉ မၢၵ်ႇမီးသီႇလုၵ်ႈ မၼ်းလူဝ်ႇလႆႈလီတင်းသီႇလုၵ်ႈ မၼ်းၸင်ႇၵွႆႈႁေႃႈလႆႈ။ မၢႆၽူင်းၼႆႉ မီး 10 တူဝ် 11 တူဝ် မၼ်းၵေႃႈလူဝ်ႇလီတင်း 10 တူဝ် 11 တူဝ် မၼ်းၼင်ႇၵွႆႈ ၸႂ်ႉဢဝ်ၵေႃႈႁၼ်ဢၵျူဝ်း။ ပေႃးသူၸဝ်ႈထၢမ်ဝႃႈ ပၢႆသွင်တူဝ်ၶႅမ်ႉၼႆ မၼ်းၵေႃႈမိူၼ်ၸိူင်ႉၵႂႃႇသိုဝ်ႉၵႃးၼႃႇ ဢဝ်မၢၵ်ႇတၢင်းၼႃႈၵူၺ်းၶႅမ်ႉ တၢင်းလင်ဢမ်ႇလူဝ်ႇ မၢၵ်ႇတၢင်းလင်ၶႃႈဢမ်ႇလူဝ်ႇ ၶႃႈလူဝ်ႇတၢင်းၼႃႈၵူၺ်း။ ၵေႃႈဝႃႈၸိူင်ႉၼၼ်ၼႃႇ ပိူၼ်ႈၵေႃႈၶၢႆၵႃးပၼ်သူ မၢၵ်ႇမီးသၢမ်လုၵ်ႈ မၢၵ်ႇမီးလုၵ်ႈလဵဝ်ဢႃႈ တႃႇသၢမ်လုၵ်ႈၵေႃႈ ပိူၼ်ႈပူတ်းဝႆႉႁေ ၵေႃႈသူၶႂ်ႈလႆႈမၢၵ်ႇတၢင်းၼႃႈၼႆႉၼႃႇ ပဵၼ်ၸိူင်ႉၼၼ်ၼႃႇ။ မိူၼ်ၵႂၢမ်းထၢမ်တီႈထၢမ် ၵႆႉလႆႈယိၼ်းထႅင်ႈၶေႃႈဝႃႈ ၸႂ်ႉၸိူင်ႉႁိုဝ်လီဢႃႈ လုင်းသြႃႇၼႃႇ။ တူဝ်လီမီးပဵၼ်လၢၼ်ႉၶႃႈ လၢၼ်ႉတူဝ် မီးပဵၼ်လၢၼ်ႉ။ မၼ်းၵႂၢင်ႈႁႅင်းၼႃႇ ၵႂၢမ်းထၢမ်ဢၼ်ၼႆႉ ၸႂ်ႉၸိူင်ႉႁိုဝ်လီဢႃႈ လုင်းသြႃႇၼႆႉ။ ပေႃးထၢမ်ဝႃႈ ၶေႃႈထၢမ်ၼႆႉ ပေႃးထၢမ်ဝႃႈ ဢၼ်လူဝ်ႇသတိၼၼ်ႉ မီးသင်လၢႆလၢႆၼႆ ဢၼ်လူဝ်ႇသတိ ဢၼ်လူဝ်ႇဝႄႈၼၼ်ႉ တင်းမူတ်းမီးၸဵတ်းတူဝ် မီးၸဵတ်းတူဝ်။ ၵူၺ်းၵႃႈ တႃႇႁူၵ်းတူဝ်ၼႆႉ လူဝ်ႇလႆႈႁူႉၵူႈၵေႃႉ၊ ႁူၵ်းတူဝ်ၼႆႉ ပိူၼ်ႈတိုၼ်းၸႂ်ႉၵၼ်။ ၼၼ်ႉတႄႉ ပေႃးထၢမ်ဢၼ်ၸိူင်ႉၼၼ်တႄႉ ၶေႃႈတွပ်ႇဢမ်ႇလႆႈဢၼ်မၢၼ်ႇ။ 0846141569 ဢၼ်ၼႆႉလီဢႃႈ။ 09449954692 ဢၼ်ၼႆႉလီဢႃႈ။ 09789115269 ဢၼ်ၼႆႉလီဢႃႈ။ 0625858324 ဢၼ်ၼႆႉလီဢႃႈ။ ပေႃႈသြႃႇယူႇတၢင်းလႂ်ၶႃႈၼႃႇ။ ယူႇၵဵင်းမႆႇၶႃႈ။ ၸိုဝ်ႈၼၢင်းမျႃႉၼႃႇ။ သိုဝ်ႉပိူဝ်ႇၸိူင်ႉႁိုဝ်လီၶႃႈၼႃႇ။ ပေႃးပဵၼ်ၵူၼ်းၼုမ်ႇၼႆႉ ၶိုၼ်ႈတူၼ်ႈ 46 64 ၼႃႇ၊ ၶိုၼ်ႈတူၼ်ႈ 46 64 ပေႃးပဵၼ်ၵူၼ်းၼုမ်ႇ။ ပေႃးပဵၼ်ၵူၼ်းထဝ်ႈၼႆႉ ၶိုၼ်ႈတူၼ်ႈ 95 59 69 လႆႈယူႇၼႃႇ။ 09663743688 ဢၼ်ၼႆႉႁႃမႂ်ႇၶႃႈ။ 0657583917 ၸႂ်ႈလႄႈၶႃႈ။ 08015331056 ဢၼ်ၼႆႉႁႃမႂ်ႇၶႃႈ။ 0631869465 ႁႃမႂ်ႇၶႃႈ။ ၶႂ်ႈလႆႈပိူဝ်ႇလီ ႁႃပၼ်ၸွင်ႇလႆႈၶႃႈ။ လႆႈၶႃႈဢေႃႈ။ ႁႃပၼ်လႆႈၶႃႈဢေႃႈ။ ၵပ်းသိုပ်ႇမႃးၶႃႈ။ ႁႃပၼ်ပိူဝ်ႇလီလီလႆႈၶႃႈဢေႃႈ။ 0631865469 ႁႃမႂ်ႇၶႃႈ။ 942521769 ဢၼ်ၼႆႉလီဢႃႈ ၸႂ်ႉလႆႈၶႃႈ။ 094252177227 ဢၼ်ၼႆႉႁႃမႂ်ႇၶႃႈ။ 0943309884 ႁႃမႂ်ႇၶႃႈ။ 061186655469 ႁႃမႂ်ႇၶႃႈ။ ၶွပ်ႈၸႂ်ၶႃႈ လုင်းသရႃႇ ၶွပ်ႈၸႂ်ၶႃႈ။ 0624355346 ဢၼ်ၼႆႉလီၶႃႈ ၸႂ်ႉလႆႈ။ 0833209578 ႁႃမႂ်ႇၶႃႈ။ 06453352563 ဢၼ်ၼႆႉၸႂ်ႉလႆႈ။ ဢေႃႈၶႃႈ ယိၼ်းၸူမ်းၶႃႈ။ 096677886674813 ႁႃမႂ်ႇၶႃႈ။ 0929233494 ၸႂ်ႉလႆႈဢေႃႈၶႃႈ။ 0920599546 ႁႃမႂ်ႇၶႃႈ။ ၵူၼ်းဝၼ်းသုၵ်း သီလူတ်ႉၶိူင်ႈ သီသင်လီ လႄႈ ဝႄႈသီသင်။ ၵူၼ်းဝၼ်းသုၵ်းၼႆႉ ယႃႇပေၸႂ်ႉသီလမ်။ ပေႃးၸႂ်ႉသီလမ်ၼႆ လူမ်ႉၸူမ်ဢႃႈ ၵူၼ်းဝၼ်းသုၵ်းၼႃႇ။ ၵူၼ်းဝၼ်းသွၵ်ႉၵျႃႇၼႆႉ ယႃႇပေၸႂ်ႉသီလမ်လႃးလႃး။ ပေႃးၸႂ်ႉသီလမ်ၼႆ လူမ်ႉၸူမ် သုမ်းဢႃႈ သုမ်းလူင်း သုမ်းလူင်းတီႈ ယႃႇပေၸႂ်ႉသီလမ်ၼႃႇ။ ၸႂ်ႉသီလမ် ယႃႇပေၸႂ်ႉၼႃႇ ၵူၼ်းဝၼ်းသုၵ်း ယႃႇပေၸႂ်ႉသီလမ်။ ယဝ်ႉၵေႃႈ ၸႂ်ႉတၢင်ႇသီၼႆႉလီၵႃႈ သီလႅင် သီၽႃႉ ၼႃႇ လီယူႇ။ 09425217227 ႁႃမႂ်ႇၶႃႈ။ 09798852789 ထၢမ်ယဝ်ႉ သွင်ပွၵ်ႈသၢမ်ပွၵ်ႈယဝ်ႉၼႃႇ။ ႁႃမႂ်ႇၶႃႈ ႁႃမႂ်ႇၶႃႈ။ ပေႃးဝႃႈ 27 ၼႆႉ မၼ်းၽၢၼ်ငိုၼ်းၶႃႈ။ 27 72 27 ၽၢၼ်ငိုၼ်း။ ၵူၺ်းၵႃႈ မၢင်ၵေႃႉၼႆႉ ၶဝ်ဢမ်ႇလူဝ်ႇငိုၼ်းၶႃႈ။ မၢင်ၵေႃႉၼႆႉ ဢမ်ႇလူဝ်ႇငိုၼ်း။ ၵူၼ်းၸိူဝ်းလႂ်ဢမ်ႇလူဝ်ႇငိုၼ်း ပေႃးထိုင်လိူၼ် ပိူၼ်ႈၸၢႆႇပၼ်ၶဝ်ၼႃႇ ၶဝ်မီးငိုၼ်းလိူၼ်သုင်ၼႃႇ။ 1 လိူၼ်ၼႆႉ လႆႈၼမ်ၸႃႉ။ ၶဝ်ၸိူဝ်းၼႆႉ ၶဝ်ဢမ်ႇလူဝ်ႇၶႃႈ ငိုၼ်းၼႆႉ။ ပေႃးထိုင်လိူၼ် လႆႈႁင်းၵူၺ်းဢႃႈ။ မိူဝ်ႈၼႆႉ မီးၼွၼ်မႃးထႅင်ႈဢႃႈ။ SEN ဝႃႈ ၸိုဝ်ႈၼႆႉ SEN ၼႆႉပီႈၼွၼ်။ ၼွၼ်ၼႆႉ ဢမ်ႇလူဝ်ႇၸႂ်ႉယဝ်ႉ ၼွၼ်ၼႆႉ။ မၼ်းလူဝ်ႇၸႂ်ႉယူႇၼီႇၶူတ်ႉ တေႃႈလဵဝ်ၼႆႉ ယူႇၼီႇၶူတ်ႉတႆး ပေႃးပဵၼ်တႆးၵေႃႈ ပေႃးပဵၼ်မၢၼ်ႈၵေႃႈ ၸႂ်ႉယူႇၼီႇၶူတ်ႉမၢၼ်ႈ။ ပေႃးမဵဝ်းပိူၼ်ႈၸႂ်ႉ ႁဝ်းၸႂ်ႉၵေႃႈ ပဵၼ်ၼွၼ်။ တႅမ်ႈၵႂႃႇၸူးပိူၼ်ႈၵေႃႈ ၶူၺ်ႇၶူၺ်ႇၶႆႇၶႆႇ မိူၼ်ၸိူင်ႉတူဝ်ၼွၼ်ၼၼ်ႉၼႃႇ။ ၶႃႈၶႂ်ႈပူႇၸႃႇ ထၢဝ်ႉဝဵတ်ႉသုဝၼ်းၶႃႈ လႆႈၶႃႈဢေႃႈ။ ထၢဝ်ႉဝဵတ်ႉသုဝၼ်း ၼႆႉၶႃႈ ထၢဝ်ႉဝဵတ်ႉသုဝၼ်း။ ဢၼ်ၼႆႉ ႁွႆႈၶေႃးၶႃႈၼႆႉ။ ဢူဝ်ႈ မိူဝ်ႈဝႃးၼႆႉ ပီႈၼွင်ႉသင်ႇမႃးၼမ်ၼႃႇ။ မိူဝ်ႈဝႃးၼႆႉ မီး 60 ပၢႆဢႃႈ 60 70 ဢႃႈ လႆႈႁဵတ်းႁႄႉ သူင်ႇမၼ်းၶဝ်။ ဢၼ်ၼႆႉ ၵိုတ်းဝႆႉဢၼ်လဵဝ်ၼႆႉ လုင်းသြႃႇၸၢင်ႈၸႂ်ၵိုတ်းဝႆႉၼႆႉ။ ၵူၺ်းၵႃႈ ပေႃးၶႂ်ႈလႆႈၵေႃႈ သင်ႇမႃးၼႃႇ ၶႃႈတေသူင်ႇပၼ် ၶႃႈတေႁဵတ်းပၼ်ထႅင်ႈၵူၺ်း။ ဢၼ်ၼႆႉႁႃႉ ထၢဝ်ႉဝဵတ်ႉသုဝၼ်း ထၢဝ်ႉဝဵတ်ႉသုဝၼ်းၼႆႉ ၵႂၢမ်းၶႄႇၼႆႉဝႃႈ เทพเจ้าแห่งโชคลาภ ၼႆဝႃႈ เทพเจ้าแห่งโชคลาภ သႅင်သိင်ႇဢႄႉ သႅင်သိင်ႇဢႄႉ သႅင်သိင်ႇဢႄႉၼႆဝႃႈ ၵႂၢမ်းတႆးႁဝ်းဝႃႈ ၸဝ်ႈဢၼ်ပၼ်လၢပ်ႈ မီးသုၼ်ႇမီးလၢပ်ႈ ပၼ်ၸူၵ်ႈပၼ်လၢပ်ႈ။ ၼႃႇ ပၼ်ၸူၵ်ႈပၼ်လၢပ်ႈ။ လူဝ်ႇၵူဝ်းၵႂၢႆႇၸိူင်ႉႁိုဝ်၊ ဢမ်ႇလူဝ်ႇၵူဝ်းၵႂၢႆႇၸိူင်ႉႁိုဝ်ၶႃႈ၊ ဢမ်ႇလူဝ်ႇၵူဝ်းၵႂၢႆႇသင်၊ ဢဝ်ႁွႆႈၶေႃးဝႆႉ၊ ႁွႆႈၶေႃးႁေၵေႃႈ လွတ်ႈၵႃႇထႃႇဢၼ်ၸဝ်ႈ၊ ၵႃႇထႃႇဢၼ်ၵေႃႈ ၼႃႇ ၵႃႇထႃႇဢၼ်ၵေႃႈဝႃႈ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. ဢိတိပိ သေႃး ၽၵဝႃႇ ယမရႃႇၸႃႇၼေႃး ထဝေႇသုဝၼ်ႇၼေႃး မရၼင်ႇ သုၶင်ႇ ဢႁင်ႇ သုၵတေႃး ၼမေႃး ပုတ်ႉထႃႇယ။ တဝေႇသုဝၼ်ႇၼေႃး ၸတုမႁႃႇရႃႇၸိၵႃႇ ယၵ်ႉၶ ၽၼ်ႇတႃႇ ၽတ်ႉပုရိတေႃး ဝေႇသပုသ ပုတ်ႉထင်ႇ ဢရႁင်ႇ ပုတ်ႉထေႃး တဝေႇသုဝၼ်ႇၼေႃး ၼမေႃး ပုတ်ႉထႃႇယ။ သႃႇထု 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 ၼႃႈ။ ၵႃႇထႃႇၼႆႉ ဝႃႈၸဵတ်းၵမ်းၵေႃႈလႆႈ ဝႃႈၵဝ်ႈၵမ်းၵေႃႈလႆႈၼႃႈ။ 061-725-7726 ႁႃမႂ်ႇၶႃႈ။ တူဝ်ဢွၼ်ႇ 096-979-47195 ဢၼ်ၼႆႉလီဢႃႈ။ 094-447-52416 ဢၼ်ၼႆႉၵေႃႈလီဢႃႈ။ မၢႆၽူင်းသွင်ဢၼ်ၼႆႉ ဢၼ်လႆႈယိပ်းလႆႈ ဢၼ်လႆႈယိပ်းလႆႈ ၶႃႈ ပေႃႈသြႃႇ ၶႃႈပဵၼ်ၵူၼ်းဝၼ်းၸၼ် မၢႆၽူင်းသွင်ဢၼ်ၼႆႉ ၸွင်ႇမႅၼ်ႈၵၼ်ၶႃႈႁႃႉ ပေႃႈသြႃႇ တူၺ်းပၼ် လၢတ်ႈပၼ်ၽွင်ႈၶႃႈ။ လီတင်းသွင်ဢၼ်ဢႃႈ လီတင်းသွင်ဢၼ်။ ဢၼ်ၼိုင်ႈၼႆႉပဵၼ် 096-979-47195 ယဝ်ႉၵေႃႈ ဢၼ်ၼိုင်ႈၼႆႉ 094-447-52416။ ၸႂ်ႉတင်းသွင်ဢၼ်ၼႃႈ ၸႂ်ႉၸွမ်းၵၼ် ၸႂ်ႉတင်းသွင်ဢၼ် ယႃႇပေပႅတ်ႈၼႃႈ ယႃႇပေပႅတ်ႈ ၸႂ်ႉတင်းသွင်ဢၼ်။ ပေႃးၸႂ်ႉတင်းသွင်ဢၼ်ၼႆႉ ၶဝ်ၸွႆႈၵၼ်ၼႃႈ ၶဝ်ၸွႆႈၵၼ်ၼႃႈ မၼ်းၸွႆႈၵၼ်ၼႃႈ။ ပေႃးမီးသွင်ဢၼ် မိူၼ်မႆႉထူႇၼၼ်ႉၼႃႈ မႆႉထူႇၼႆႉ မီးသွင်ဢၼ်ၼႃႈ ၵေႃႈၵိပ်ႈၵိၼ် ၵိပ်ႈၵိၼ် ၵိပ်ႈၵိၼ်ၼႃႈ။ ၶႄႇၼႆႉ ပိူၼ်ႈၵိၼ်မႆႉထူႇၼႃႈ ၵိၼ်မႆႉထူႇ ဢဝ်ထူႇမႃးသွင်ဢၼ်ၼႆႉ မႃးၵိပ်ႈၵိၼ် ၵိပ်ႈၵိၼ် ၵိပ်ႈၵိၼ်။ မီးမၢႆၽူင်းၵေႃႈ မီးသွင်ဢၼ်ၼၼ်ႉၵေႃႈလီၼႃႈ ၸႂ်ႉၸွမ်းၵၼ်ၼႃႈ ၸႂ်ႉၸွမ်းၵၼ်လီဢႃႈ။ ၵဵပ်းငိုၼ်းပၢႆတၢင်း ၵဵပ်းငိုၼ်းပၢႆတၢင်းၵေႃႈ ၵဵပ်းယူႇ၊ ၵဵပ်းငိုၼ်းဢမ်ႇယူႇၼႃႈ၊ ၵဵပ်းငိုၼ်းဢမ်ႇယူႇ ၵဵပ်းငိုၼ်းဢမ်ႇယူႇ ၼၼ်ႉၼႃႈ။ ဢဝ်ၸဝ်ႈပႃးငိုၼ်း ၸဝ်ႈပႃးၶမ်းၼႃႈ ၵူဝ်းၵႂၢႆႇ ယဝ်ႉၵေႃႈ လွတ်ႈၵႃႇထႃႇၸဝ်ႈၵူႈဝၼ်း၊ ဝၼ်းၼိုင်ႈ ၵၢင်ၼႂ်ၸဝ်ႉ လွတ်ႈႁႂ်ႈၵဝ်ႈပႅၼ်ႇ ၵၢင်ၶမ်ႈတီႈၼွၼ်းၵေႃႈ လွတ်ႈၵဝ်ႈပႅၼ်ႇ။ ယူႇတီႈလႂ်လွတ်ႈၵေႃႈလႆႈ၊ ၼင်ႈႁႂ်ႈလွတ်ႈ ၸုၵ်းႁႂ်ႈလွတ်ႈၼႃႈ၊ လွတ်ႈတီႈလႂ်ၵေႃႈလႆႈ၊ လွတ်ႈၼႂ်းႁွင်ႈၽြႃးၵေႃႈလႆႈ။ 062-8569-9223 สวัสดีค่ะ เบอร์นี้ดีไหมคะ လီၶႃႈ လီမၢၵ်ႈမၢၵ်ႈၶႃႈၼႃႈ၊ လီၶႃႈ လီၶႃႈ။ ပေႃးဝႃႈ မိူဝ်ႈၵႆႈလႆႈလၢတ်ႈဝႆႉ ၶႃႈတေလၢတ်ႈၵႃႇထႃႇၼူၵိၼ်ၼူမ်းမႅဝ်းၶႃႈ မိူဝ်ႈၼႆႉ။ ၸမ်ဝႆႉၶႃႈၼႃႈ၊ ၵႃႇထႃႇၼူၵိၼ်ၼူမ်းမႅဝ်း၊ ၵႃႇထႃႇၼူၵိၼ်ၼူမ်းမႅဝ်း။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၵႃႇထႃႇၼူၵိၼ်ၼူမ်းမႅဝ်း။ လၢၵ်ႈၽွႆးၵႃႉၶၢႆၵေႃႈမဵဝ်းၼိုင်ႈ၊ လၢၵ်ႈၽွႆးၵဵဝ်ႇပၢၵ်ႇပႅတ်ႇၵေႃႈမဵဝ်းၼိုင်ႈၼႃႈ။ ပေႃးၶႂ်ႈလႆႈလၢၵ်ႈၽွႆးၸိူင်ႉႁိုဝ်ၵေႃႈ ၵပ်းသိုပ်ႇမႃးၼႃႈ။ ၵႃႇထႃႇၼူၵိၼ်ၼူမ်းမႅဝ်းၼႃႈၶႃႈ ၼႆႉ ပေႃးၶႂ်ႈလႆႈပပ်ႉၵေႃႈသင်ႇမႃး။ ၵႃႇထႃႇၼူၵိၼ်ၼူမ်းမႅဝ်း။ သုၵိၵ်ႉတိမႃး ၼႃႈ၊ သုၵိၵ်ႉတိမႃး ၼႃႈ၊ သုၵိၵ်ႉတိမႃး၊ သုၵိၵ်ႉတိမႃး၊ မႃး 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 ၼႃႈ၊ သုၵိၵ်ႉတိမႃး ၼႃႈ၊ ၸမ်ဝႆႉၼႃႈ၊ သုၵိၵ်ႉတိမႃး၊ သုၵိၵ်ႉတိမႃး။ သုၽႃၸႃလေႃး၊ သုၽႃၸႃလေႃး၊ သုၽႃၸႃလေႃး။ သုသီႇလဝႃႇ၊ သုသီႇလဝႃႇ၊ သုသီႇလဝႃႇ။ သုၽႃၵတေႃး၊ သုၽႃၵတေႃး၊ သုၽႃၵတေႃး။ ယသသိမႃး၊ ယသသိမႃး၊ ယသသိမႃး။ ဝၸေႇထိလေႃး၊ ဝၸေႇထိလေႃး၊ ဝ ၸေႇထိ လေႃး။ ပႅၵ်ႉၶ လေႃးဝႃႇ၊ ပႅၵ်ႉၶ လေႃးဝႃႇ၊ ပႅၵ်ႉၶ လေႃးဝႃႇ။ ဢသမ်ႇၽီႇတေႃး၊ ဢသမ်ႇၽီႇတေႃး၊ ဢသမ်ႇၽီႇတေႃး။ မီးၵႃႈၼႆႉၵူၺ်းၼႃႇ။ ၵမ်းၼႆႉ ထွမ်ႇတူၺ်းၼႃႇ။ သုၵိတ်ႉတိမႃႇ သုၽႃႇၸႃႇရေႃး သုသီႇလဝႃႇ သုၽႃႇၵတေႃး ယသသိမႃႇ ဝၸေႇထိ လေႃး ပႅၵ်ႉၶ လေႃးဝႃႇ ဢသမ်ႇၽီႇတေႃး ၼႃႇ။ မီးၵႃႈၼႆႉၵူၺ်းၼႃႇ။ ထွမ်ႇထႅင်ႈသၢမ်ပႅၼ်ႇ။ သုၵိတ်ႉတိမႃႇ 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 ၼႃႇ။ သုၽႃႇၸႃႇရေႃး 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 သုသီႇလဝႃႇ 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 သုၽႃႇၵတေႃး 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 ယသသိမႃႇ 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 ဝၸေႇထိ လေႃး ဝၸေႇထိ လေႃး ဝၸေႇထိ လေႃး ပႅၵ်ႉၶ လေႃးဝႃႇ ပႅၵ်ႉၶ လေႃးဝႃႇ ပႅၵ်ႉၶ လေႃးဝႃႇ ဢသမ်ႇၽီႇတေႃး ဢသမ်ႇၽီႇတေႃး ဢသမ်ႇၽီႇတေႃး။ ၸဵတ်းပႅၼ်ႇၼၼ်ႉၼႃႇ၊ ၸဵတ်းပႅၼ်ႇၼႃႇ၊ ၸဵတ်းပႅၼ်ႇၼႃႇ။ ဢဝ်ၵဝ်ႈပႅၼ်ႇၼႃႇ၊ ဢဝ်ၵဝ်ႈပႅၼ်ႇ။ သုၵိတ်ႉတိမႃႇ သုၽႃႇၸႃႇရေႃး သုသီႇလဝႃႇ သုၽႃႇၵတေႃး ယသသိမႃႇ ဝၸေႇထိ လေႃး ပႅၵ်ႉၶ လေႃးဝႃႇ ဢသမ်ႇၽီႇတေႃး။ သုၵိတ်ႉတိမႃႇ သုၽႃႇၸႃႇရေႃး သုသီႇလဝႃႇ သုၽႃႇၵတေႃး ယသသိမႃႇ ဝၸေႇထိ လေႃး ပႅၵ်ႉၶ လေႃးဝႃႇ ဢသမ်ႇၽီႇတေႃး။ ၵဝ်ႈပႅၼ်ႇၼႃႇ၊ ၵဝ်ႈပႅၼ်ႇၼႃႇ။ ၵႃႇထႃႇၼူၵိၼ်ၼူမ်းမႅဝ်း ၵႃႇထႃႇၼႆႉ ပေႃးလွတ်ႈတႃႇသေႇၵေႃႈ လၢပ်ႈလီ၊ ၼႃႈၵၢၼ်လီ၊ ၼႃႈႁိူၼ်းလီ၊ ၼႃႈႁိူၼ်းဢမ်ႇလူႉဢမ်ႇလႅဝ်၊ ၼႃႈၵၢၼ်ဢမ်ႇလူႉဢမ်ႇလႅဝ်၊ မၼ်ႈၵိုမ်း မၼ်ႈၶူင်း၊ ၼႃႈတီႈၵၢၼ်ငၢၼ်းၵၢၼ်ငိုၼ်း၊ ၼႃႈႁိူၼ်းတႃယေး၊ ၼႃႈၵၢၼ်တႃငၢၼ်း၊ ၵၢၼ်ၵႃႉၶၢႆ၊ ၵၢၼ်ငၢၼ်း မၼ်ႈၵိုမ်းမၼ်ႈၶူင်း လီ မဵတ်ႉတႃႇလီ မဵတ်ႉတႃႇလီ ၼၼ်ႉၶႃႈယဝ်ႉၼႃႇ။ လၢၵ်ႈၽွႆး ပေႃႈသြႃႇဢၼ်ၵႃႈႁိုဝ်ၶႃႈၼႆ လၢၵ်ႈၽွႆးၼႆႉ မၼ်းမီးၼမ်ဢိူဝ်ႈ။ လၢၵ်ႈၽွႆးႁူဝ်ၸႂ်ၼၢင်းဝိသႃႇၶႃႇ၊ လၢၵ်ႈၽွႆးၵႃႉၶၢႆ၊ လၢၵ်ႈၽွႆးၵျူဝ်ႇပၢၵ်ႇပႅတ်ႇ ၼႃႇ မီးၼမ်ဢိူဝ်ႈ။ ႁႄႇလူဝ်ႇၶႃႈ။ ႁႄႇလူဝ်ႇၶႃႈ။ ဢေႃႈ။ ၵူၼ်းမိူင်းလီၶႃႈၼႆႉ။ ဢေႃႈၶႃႈ ၶႃႈတိုၵ်ႉထၢႆႇထူတ်ႉသူတ်ႉဢေႃႈ။ ဢေႃႈ ဢေႃႈၶႃႈ ပဵၼ်ၼၼ် တၼ်းၶႃႈၼေႃႈ။ ဢေႃႈၶႃႈ ၵမ်းၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ လၢၵ်ႈၽွႆးၼိုင်ႈသူႇၵႃႈႁိုဝ်ဝႃႈ တေၶႂ်ႈလၢၵ်ႈၽွႆးသင်ၵေႃႈ ၵပ်းသိုပ်ႇမႃးၼႃႇ။ လၢၵ်ႈၽွႆးၵႃႉၶၢႆ လၢၵ်ႈၽွႆးၵျူဝ်ႇပၢၵ်ႇပႅတ်ႇ ၼႃႇ လၢၵ်ႈၽွႆးသင် လၢၵ်ႈၽွႆးႁူဝ်ၸႂ်ၼၢင်းဝိသႃႇၶႃႇ ၼႆသမ်ႉႁႅင်းမဵဝ်း။ 09685532636 ဢၼ်ၼႆႉၸႂ်ႉလႆႈၶႃႈ။ ပေႃႈသြႃႇၶူးမိူင်းလီၼႃႇ သြႃႇပႂ်ႉထွမ်ႇယူႇၶႃႈၼႃႇ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ။ 0993296791 ဢၼ်ၼႆႉႁႃမႂ်ႇၶႃႈ။ 0993755118 ႁႃမႂ်ႇၶႃႈ။ 0992399248 ဢၼ်ၼႆႉၸႂ်ႉလႆႈၶႃႈ။ 09925 671149 ႁႃမႂ်ႇၶႃႈ။ ပေႃႈသြႃႇႁဝ်းဝႃႈ တေလႆႈလွတ်ႈသင်ၶႃႈ ၵေႃႈလၢတ်ႈပၼ်ၽွင်ႈၶႃႈ။ တေလႆႈလွတ်ႈဝႃႈႁိုဝ်ယဝ်ႉ။ လွတ်ႈၵႃႇထႃႇဢၼ်မိူဝ်ႈၵႆႈႁႃႉ။ ၵႃႇထႃႇၼႆႉဝႃႈ ၼမေႃးတသ်သ သၢမ်ၵမ်းၼႃႇ။ ၼမေႃးတသ်သ သၢမ်ၵမ်းယဝ်ႉၵေႃႈ ဢိတိပိသေႃး ဢိတိပိသေႃး ၽၵဝႃႇ ယေႃးမရႃႇၸႃႇၼေႃး ထဝေႇသုဝၼ်ႇၼေႃး မရၼင်ႇ သုၶင်ႇ ဢႁင်ႇ သုၵတေႃး ၼမေႃးပုတ်ႉထႃႇယ ထဝေႇသုဝၼ်ႇၼေႃး ၸတုမႁႃႇရႃႇၸိၵႃႇ ယၵ်ႉၶၽၼ်ႇတႃႇ ၽတ်ႉပုရိတေႃး ဝဵတ်ႉသပုသ ပုတ်ႉထင်ႇ ဢရႁင်ႇ ပုတ်ႉထေႃး ထဝေႇသုဝၼ်ႇၼေႃး ၼမေႃးပုတ်ႉထႃႇယ ၼႃႇ။ လွတ်ႈၸဵတ်းၵမ်းၵေႃႈလႆႈ လွတ်ႈၵဝ်ႈၵမ်းၵေႃႈလႆႈၼႃႇ။ လၵ်ႉၽွႆးၸူဝ်ႈပၢၵ်ႇပႅတ်ႇ လၵ်ႉၽွႆးၸူဝ်ႈပၢၵ်ႇပႅတ်ႇၼႆႉ လႆႈဢႃႈ ၼႃႇ။ ၵပ်းသိုပ်ႇမႃးၶႃႈ မီးၶႃႈ။ လၵ်ႉၽွႆးၸူဝ်ႈပၢၵ်ႇပႅတ်ႇၼႆႉ ပဵၼ်လၵ်ႉၽွႆးပေႉတူဝ်။ မီးပီႈၼွင်ႉမိူင်းၵိုင် ပီႈၼွင်ႉမိူင်းၵိုင်ၼႆႉ ၶဝ်သိုဝ်ႉမႃးတီႈမိူင်းၵိုင် ႁႄႉၵေႃႈ ၶဝ်ၵူဝ်းၵႆႇမႃးႁိုင်ၼႃႇဢႃႈ။ ၶဝ်သမ်ႉမႃးသိုဝ်ႉႁိူၼ်းတီႈမိူင်းထႆးဢႃႈ တေႃႈလဵဝ် မႃးယူႇမိူင်းထႆး ပၢႆႈမႃးမိူင်းထႆး မႃးသိုဝ်ႉႁိူၼ်း မႃးသိုဝ်ႉႁိူၼ်းတီႈမိူင်းထႆး။ ၵမ်းၼႆႉ ၶဝ်သမ်ႉဝႆႉၼိူဝ်ၶဵင်ႇၽျႃးၶဝ် တၢင်ႇသွမ်းတေႃႇ ၵူႈဝၼ်းၵူႈဝၼ်းၶႃႈ။ ဢလိူၵ်ႈဢလႄႇ မီးပွၵ်ႈၼိုင်ႈသမ်ႉ မၼ်းႁၢႆၵႂႃႇပႅတ်ႈၼႃႇ ႁၢႆၵႂႃႇပႅတ်ႈ လၵ်ႉၽွႆးၶဝ်ၼႆႉ။ ၶဝ်ၵေႃႈဝႃႈ လၵ်ႉၽွႆးၸူဝ်ႈပၢၵ်ႇပႅတ်ႇႁဝ်းၼႆႉ ႁၢႆယဝ်ႉၼႆ ၽႂ်လႆႈဢဝ်ၵႂႃႇၵေႃႈ ႁဝ်းဢမ်ႇႁူႉၼႃႇ။ ၵမ်းၼႆႉသမ်ႉ ႁဝ်းလႆႈၵိၼ်လႆႈလူႇ လႆႈၵူဝ်းၵႆႇမႃးႁိုင်ၼႃႇယဝ်ႉ ႁဝ်းတေၵႂႃႇၸူးသြႃႇႁဵတ်းၶိုၼ်း သမ်ႉမႃးၸူးသြႃႇမိူင်းလီႁဵတ်းၶႃႈ။ လၵ်ႉၽွႆးၸူဝ်ႈပၢၵ်ႇပႅတ်ႇၶႃႈၼႃႇ။ ၵမ်းၼႆႉ ၵႃႇထႃႇမၼ်းၵေႃႈ ၶဝ်ဢဝ်မႃး၊ ပပ်ႉမၼ်းၵေႃႈ ၶဝ်ပႃးမႃး ဝႃႈ ၼႆႉ ပေႃႈသြႃႇ ႁဵတ်းပၼ်လၵ်ႉၽွႆးႁဝ်းလူး၊ ၵႃႇထႃႇၵေႃႈ မီးၼႂ်းၼႆႉ၊ လၵ်ႉၽွႆးမၼ်းၵေႃႈ ဢၢင်းမၼ်းၵေႃႈ မီးၼႂ်းၼႆႉ။ ၵူၺ်းၵႃႈ ႁဝ်းဢမ်ႇမေႃႁဵတ်း၊ ႁဝ်းဢမ်ႇမီးၽိူၼ် ဢမ်ႇမီးၶူး။ ဢၼ်ပပ်ႉၼႆႉ ပဵၼ်ပပ်ႉပေႃႈထဝ်ႈႁဝ်း၊ ပေႃႈထဝ်ႈတႄႉ လပ်ႉလွႆငိုၼ်းလွႆၶမ်းၵႂႃႇယဝ်ႉဢႃႈ ၼႃႇ၊ ပေႃႈထဝ်ႈတႄႉ လပ်ႉလွႆငိုၼ်းလွႆၶမ်းၵႂႃႇယဝ်ႉ။ ၵူၺ်းၵႃႈ ပပ်ႉၼႆႉ ႁဝ်းၵေႃႈ ၵူဝ်းၵႆႇဝႆႉႁဵတ်းၼႆ၊ ႁဝ်းၶႂ်ႈလႆႈ လၵ်ႉၽွႆးၸူဝ်ႈပၢၵ်ႇပႅတ်ႇ ၼႃႇ၊ ဢဝ်ပပ်ႉမႃးပၼ်သြႃႇမိူင်းလီ။ သြႃႇမိူင်းလီၵေႃႈ လႆႈၵူးႁေၵေႃႈ ႁဵတ်းပၼ်လၵ်ႉၽွႆးၶဝ်ၸဝ်ႈမိူဝ်း။ ၵမ်းၼႆႉ လုင်းသြႃႇဝႃႈ ပေႃးၸိူင်ႉၼၼ် ႁဝ်းၵေႃႈ ဢမ်ႇယၢမ်ႈႁၼ် ဢမ်ႇယၢမ်ႈႁူႉ လၵ်ႉၽွႆးၸူဝ်ႈပၢၵ်ႇပႅတ်ႇၼႆႉ ႁဝ်းၵေႃႈ ၶႂ်ႈၵူဝ်းၵႆႇ ႁဝ်းၵေႃႈ ၶႂ်ႈမီး ႁဝ်းတေယွၼ်းဢဝ်ႁဵတ်း တႃႇႁဝ်းသွင် ယဝ်ႉၵေႃႈ ပၼ်လုၵ်ႈၵႃႉႁဝ်း ၵေႃႉလႂ်ၶႂ်ႈလႆႈၼႃႇ လုၵ်ႈၵႃႉႁဝ်း လုၵ်ႈၵႃႉတင်းလၢႆ ၽႂ်လႂ်ၶႂ်ႈလႆႈၵေႃႈ ႁႂ်ႈႁဝ်းလႆႈဢဝ်ပၼ် ႁႂ်ႈၶဝ်လႆႈသွင် ၼႆ ယွၼ်းဢၶႂၢင်ႉ ပေႃးၼၼ်ၵေႃႈၼႆႉ ၶဝ်ၵေႃႈဝႃႈ ဢဝ်လႄႈ ဢဝ်လႄႈ ၼိုင်ႈ ပေႃးလုင်းသြႃႇပဵၼ်လႆႈ လႆႈႁဵတ်းၼမ်ၼမ်ဢႃႈ မၼ်းလီၼႃႇ လၵ်ႉၽွႆးၸူဝ်ႈပၢၵ်ႇပႅတ်ႇၼႆႉလီၼႃႇ ၽႂ်လႆႈသွင်ၵေႃႈလီၼႃႇ ၼႆဝႃႈ ဢဝ်ဝႆႉၼႂ်းၶဵင်ႇၽျႃး တၢင်ႇသွမ်းတေႃႇ ၵူႈၶမ်ႈၵူႈၼႂ် ဝႆႈၽြႃးၵေႃႈ ဝႆႈမိူၼ်ၼင်ႇၽြႃးၼၼ်ႉ ဢဝ်ဝႆႉၸပ်းႁႂ်ႈၽြႃးပဵၼ်ၸဝ်ႈၵမ်းလဵဝ်ဢႃႈ ၼႆဝႃႈ ဢဝ်ဝႆႉၼႂ်းၶဵင်ႇၽျႃးၼၼ်ႉၼႃႇ ႁဝ်းၵူဝ်းၵႆႇမႃးႁိုင်ယဝ်ႉ ၼႆဝႃႈ မၼ်းလီၼႃႇ လုင်းသြႃႇဢိူၺ်း ၼႆဝႃႈ ၵမ်းၼႆႉ ပၼ်ပီႈၼွင်ႉမိူင်းၵိုင် ပိူၼ်ႈမႃးသိုဝ်ႉႁိူၼ်း ၶဝ်မႃးသိုဝ်ႉႁိူၼ်းယူႇတီႈ ဝၢၼ်ႈသၼ်ပႅၵ်ႇလဝ်းၼႆႉၶႃႈၼႆႉ ၶဝ်မႃးသိုဝ်ႉႁိူၼ်းယူႇတီႈၼႆႈ ၵဵင်းမႆႇၼႆႉၶႃႈ ဝၢၼ်ႈၼႆႉ ဝၢၼ်ႈသၼ်ပႅၵ်ႇလဝ်းၼႆႉ ၵွပ်ႈပိူဝ်ႈ မူႇၵူႈပွၵ်ႈၼႆႉ ပဵၼ်ၵုင်းပႅၵ်ႇၶႃႈ။ မိူဝ်ႈလဵဝ်ၼႆႉ ႁဵတ်းဝၢၼ်ႈႁႂ်ႈပဵၼ်ဝႃႈ ဝၢၼ်ႈပႅၵ်ႇလဝ်းၼႃႇ ၼႂ်းၵဵင်းမႆႇၼႆႉၶႃႈ။ လၵ်ႉၽွႆးၸူဝ်ႈပၢၵ်ႇပႅတ်ႇ ၵႃႈႁိုဝ်ၶႃႈၼႆႉ 2,000 ဝၢတ်ႇၶႃႈ 2,000 ဝၢတ်ႇ 2,000 ဝၢတ်ႇၶႃႈ။ ပေႃးဝႃႈလႆႈၵူဝ်းၵႆႇ လၵ်ႉၽွႆးၸူဝ်ႈပၢၵ်ႇပႅတ်ႇၼႆႉ လီၼႃႇ ၼႆဝႃႈ။ လုင်းသြႃႇဝႃႈ ဢၼ်ဢဝ်ႁွႆႈၶေႃးႁႃႉ ပႃးဝႆႈလႅင်ႁႃႉ ဢဝ်ၸပ်းတူဝ်ႁႃႉ ၼႆၵေႃႈ ၶဝ်ၵေႃႈဝႃႈ ဝႆႉၼႂ်းၶဵင်ႇၽျႃးၼၼ်ႉၼႃႇ ဢၼ်ပေႃးလိူၼ်မႂ်ႇၼႆႉ ႁဝ်းဢဝ်မႃးသႂ်ႇၼႂ်းဝၢၼ်ႇၼမ်ႉမၢၵ်ႇၶွၼ်ႁေၵေႃႈ ဢဝ်ဢၢပ်ႇ ပေႃးလိူၼ်မႂ်ႇၼႆႉ ပေႃးၵူၼ်းၸၢႆးၼႆႉ ဢၢပ်ႇလိူၼ်မႂ်ႇၶမ်ႈၼိုင်ႈ ၼႆဝႃႈ။ ပေႃးၵူၼ်းၸၢႆးၼႆႉ ဢၢပ်ႇလိူၼ်မႂ်ႇၶမ်ႈၼိုင်ႈ။ ပေႃးပဵၼ်ၵူၼ်းယိင်းၼႆႉ ဢၢပ်ႇလိူၼ်မႂ်ႇ 3 ၶမ်ႈ လိူၼ်မႂ်ႇ 7 ၶမ်ႈ ဢဝ်လၢၵ်ႈၽွႆးၵျူဝ်ႇပၢၵ်ႇပႅတ်ႇၼၼ်ႉ ၵႂႃႇသႂ်ႇၼႂ်းဝၢၼ်ႇ ဢဝ်မၢၵ်ႇၶွၼ်ႇၼႆႉသႂ်ႇၸဵတ်းၽၵ်း ယဝ်ႉၵေႃႈ တၢၵ်ႇလႅတ်ႇဝႆႉတင်းဝၼ်း။ ပေႃးတၢၵ်ႇလႅတ်ႇဝႆႉယဝ်ႉၼႆ ပေႃးၼမ်ႉမၢၵ်ႇၶွၼ်ႇၼႆႉဢွၵ်ႇယဝ်ႉၼႆ လၢၵ်ႈၽွႆးၼႆႉၶိုၼ်းဢဝ်ဝႆႉႁေၵေႃႈ ဢဝ်တၢၵ်ႇႁႅင်ႈဝႆႉႁေ ၼမ်ႉမၢၵ်ႇၶွၼ်ႇၼႆႉ မႅင်ႇၵၼ်ဢၢပ်ႇတင်းႁိူၼ်းၶႃႈ။ ပေႃးပဵၼ်ၵူၼ်းယိင်းၵေႃႈ ဢၢပ်ႇလိူၼ်မႂ်ႇ 3 ၶမ်ႈ လိူၼ်မႂ်ႇ 7 ၶမ်ႈ၊ ပေႃးပဵၼ်ၵူၼ်းၸၢႆးၼႆႉ ဢၢပ်ႇလိူၼ်မႂ်ႇၶမ်ႈၶႃႈ။ ဝႃႈၸိူင်ႉၼႆ ၶဝ်ႁဵတ်းၼၼ်ၵေႃႈ ၵႆႇႁႂ်ႈၶႃႈၼႆႉၸူး ၼႆၶႃႈ။ လွင်ႈတၢင်းပဵၼ်မႃး လၢၵ်ႈၽွႆးၵျူဝ်ႇပၢၵ်ႇပႅတ်ႇ ၼႃႇ။ ၵမ်းၼႆႉ မိူဝ်ႈလဵဝ်ၼႆႉ သြႃႇၵဵင်းတွင်းၵေႃႈ မီးလၢၵ်ႈၽွႆးၵျူဝ်ႇပၢၵ်ႇပႅတ်ႇ ၼႃႇ။ သြႃႇၵဵင်း လုၵ်ႉၵဵင်းတွင်းမႃး ၼႃႇ လၢၼ်ပေႃႈထဝ်ႈသြႃႇသၢမ်ၼႆႉ ၼၼ်ႉၵေႃႈ ၵျႃႉၼႃႇ။ ဢမူၺ်ႇလီလီ မီးၼႂ်းမိူင်းတႆးႁဝ်းၼႆႉ ၵူၺ်းၵႃႈ မၢင်တီႈၼႆႉ ပပ်ႉႁဝ်းၼႆႉၵေႃႈ မီးၸွမ်းၸွၵ်းၸွမ်းၸဵင်ႇ မီးၸွမ်းႁိူၼ်းဝၢၼ်ႈၼွၵ်ႈၼႃးပၢင်ႇ ၵႂႃႇလႄႇၵၼ် ၵႂႃႇလၢဝ်းၵၼ် သမ်ႉယၢပ်ႇဢႃႈ တေႃႈလဵဝ်ၼေႃႈ။ ဝၢၼ်ႈမိူင်းတိူင်းၵႃးႁဝ်း သမ်ႉမၼ်းမိူၼ်ၵူႈပွၵ်ႈၼႃႇၼေႃႈ။ ပေႃးဝႃႈႁဝ်းၶႂ်ႈလႆႈဢၢင်းၶႅမ်ႉၶႅမ်ႉ လၢၵ်ႈၽွႆးၶႅမ်ႉၶႅမ်ႉ မူႇပိူင်မၼ်းၼႆႉ မီးၼမ်ၼႃႇ ၵူၼ်းၵူႈပွၵ်ႈၼႆႉ ၶဝ်ၵႆႉၼႃႇ ၶဝ်တေတႅမ်ႈဝႆႉၼႂ်းပပ်ႉၶဝ် ၶဝ်တေတႅမ်ႈပႃးဢၵျူဝ်းႁႂ်ႈၼႃႇ။ ႁဝ်းၶႃႈ မိူဝ်ႈလဵဝ်ၼႆႉ ႁဝ်းၶႃႈၵိူတ်ႇမႃးပဵၼ်ၵူၼ်းၼႆႉ ၶိုတ်းၵၢပ်ႈၶိုတ်းပၢၼ်လီၼႃႇ။ ၵၢပ်ႈမိူဝ်ႈလဵဝ်ၼႆႉ ၵၢပ်ႈပိူၼ်ႈၶိုတ်းၵၢပ်ႈၶိုတ်းပၢၼ်ၼႃႇ။ ပိူၼ်ႈႁွင်ႉဝႃႈ ၵၢပ်ႈပၢၼ်ၾႆးၾႃႉၼႃႇ။ ၵႂၢမ်းဢင်းၵိတ်ႉၼႆႉဝႃႈ ၵၢပ်ႈပၢၼ် IT ၼႆႉၼေႃႈ။ ယၢင်ႇႁဝ်း ၵႂၢမ်းတႆးႁဝ်းတႄႉ ႁဝ်းဝႃႈ ၵၢပ်ႈပၢၼ်ၾႆးၾႃႉ မၼ်းလႅင်းလူႇၼႂ်းၵမ်ႇၽႃႇၼႆႉ။ ပိင်ႇၺႃႇၼႆႉၵေႃႈ ႁႃငၢႆႈၼႃႇ တေႃႈလဵဝ်ၼႆႉ လူဝ်ႇႁဝ်းၶတ်းၸႂ်ႁႃ။ ပေႃးၶတ်းၸႂ်ႁႃၼႆႉ ၽၢႆႇလႂ်ၵေႃႈ မီးၵူႈမဵဝ်း။ ႁဝ်းလူဝ်ႇႁႃငိုၼ်းႁေၵေႃႈ ၶိုၼ်းပေႃႉဢွၵ်ႇမႃးပဵၼ်ပပ်ႉပဵၼ်ပပ်ႉ တႅမ်ႈၸွမ်းၼင်ႇပၵ်းၵဝ်ႇပိူင်ၵဝ်ႇၶဝ်ႁဵတ်းဝႆႉၼၼ်ႉ။ ဢၵျူဝ်းပဵၼ်ၸိူင်ႉၼႆၸိူင်ႉၼႆၼႆ ႁဵတ်းႁဵတ်းဢွၵ်ႇမႃးမၼ်ႈမၼ်ႈမႅၼ်ႈမႅၼ်ႈၼႆ။ မိူဝ်းၼႃႈမႃးၵေႃႈ ပိူၼ်ႈၵေႃႈလူဝ်ႇလၢၵ်ႈၽွႆးၼႆႉၼႃႇ။ မၼ်းၸင်ႇဝႃႈ တဵၼ်းၵတ်ႉ ဢၢင်းၵတ်ႉ လၢၵ်ႈၽွႆးၵတ်ႉ ၸိူင်ႉၼႆ မၼ်းမီးမႃးတႄႇမိူဝ်ႈမူၼ်ႉသိုၼ်းၵွၼ်ႇဢႃႈၼႃႇ။ ၽႂ်ဢမ်ႇထဵင်လႆႈၸိူင်ႉၼႆၼႃႇ၊ ၽႂ်ဢမ်ႇထဵင်လႆႈ။ တႆးႁဝ်းၼႆႉ ယုမ်ႇသြႃႇ ႁူဝ်ပၢၵ်ႇလႄႈ 85 ၼႆႉ ယုမ်ႇၵူႈၵေႃႉ သြႃႇၼႆႉ။ ပေႃးၵိူတ်ႇမႃးၵေႃႈ ပေႃးလွၼ်ႉၼိူဝ်ႉမႆႈၵေႃႈဝႃႈ ၵႂႃႇၸူးသြႃႇၶျႃႉတူင်းဢႃႈ၊ ပေႃးလွၼ်ႉၼွၼ်းႁႆႈ ၵႂႃႇၸူးသြႃႇႁွင်ႉၶွၼ်ၼႆ။ ဢေႃႈလူး တင်းသြႃႇတင်းႁဝ်းၼႆႉ ၵိုၵ်းၵၼ်ၼႃႇ။ ၸိူင်ႉၼၼ်ၼင်ႇၼၼ် ၸိူင်ႉၼင်ႇၼၼ်ၼႃႇ။ ၶႃႈႁဝ်းတႄႉ ယုၵ်ႉမိုဝ်း 10 ၼိဝ်ႉဝႆႈ ၸဝ်ႈပိင်ႇၺႃႇသီႇႁဝ်းၶဝ် ၸဝ်ႈၽူႈႁူဝ် သင်ႇၶႃႇၸဝ်ႈၶဝ် ပေႃးမိူင်းတႆးၵွၼ်းၶေႃၼႆႉ ပႃႇလိတႆးၼႆႉ ႁႂ်ႈသွၼ်ႉလႆႈ မိူၼ်ၸိူင်ႉလိၵ်ႈမၢၼ်ႈၼၼ်ႉလႄႈ။ ပေႃးဝႃႈႁဝ်းၶႃႈၼႆႉ လႆႈၵိၼ်လႆႈလူႇၸွမ်းၼႃႈၵၢၼ်သြႃႇ ၵႂႃႇၸွမ်းပႃႇလိသွၼ်ႉ ၸႂ်ႉပႃႇလိသွၼ်ႉ ႁႂ်ႈလႆႈႁဵတ်းတဵၼ်းႁဵတ်းဢၢင်း။ ပေႃးသူၸဝ်ႈႁဵတ်းပႃႇလိ ပေႃးမၼ်းသွၼ်ႉလႆႈတႄႉ မၼ်းၵေႃႈမိူၼ်ၸိူင်ႉထႆးၼႆႉၼႃႇ။ ထႆးၼႆႉ ပိူၼ်ႈႁွင်ႉဝႃႈ လိၵ်ႈမၢၵ်ႇၵႅင်းဝႃႈ မၼ်းၵႂႃႇတၢင်းၼႃႈတိၵ်းတိၵ်းၼႃႇ။ လိၵ်ႈၽၵ်းမၢၵ်ႇၵႅင်းၼႆႉ ၶၢပ်ႈၵႂႃႇတၢင်းၼႃႈတိၵ်းတိၵ်း ႁဵတ်းတဵၼ်းႁဵတ်းဢၢင်းၵေႃႈဢမ်ႇလႆႈ။ ၵေႃႈၼႆ ပီႈၼွင်ႉထႆးၶဝ် ၶဝ်ၵေႃႈၶႂ်ႈသွၼ်ႉထူၼ်ႈဢႃႈၼႃႇ၊ ၶဝ်ၶႂ်ႈသွၼ်ႉထူၼ်ႈဢႃႈ၊ ၶဝ်လူဝ်ႇတႆႈတဵၼ်းတႆႈဢၢင်းၼႃႇ၊ ၶဝ်ဢမ်ႇသွၼ်ႉလႆႈ။ ပီႈၼွင်ႉထႆးၼႆႉ သမ်ႉလႆႈၵႂႃႇဢဝ်ပႃႇလိ ၵမ်ႇပေႃးတီးယႃးၼႃႇ။ မိူင်းၵမ်ႇပေႃးတီးယႃးၼႆႉ မီးပႃႇလိ၊ ပႃႇလိၵမ်ႇပေႃးတီးယႃးၼႆႉ သမ်ႉဢသၢၵ်ႈယႂ်ႇလိူဝ်မၢၼ်ႈၵႂႃႇၼႃႇ။ လိၵ်ႈၶဝ်ၼႆႉ သမ်ႉပဵၼ်လိၵ်ႈၵဝ်ႇ လိၵ်ႈမွၼ်း လိၵ်ႈမိူဝ်ႈၵွၼ်ႇႁိုဝ်၊ လိၵ်ႈမိူင်းၵမ်ႇပေႃးတီးယႃးၼႆႉၼႃႇ ပဵၼ်လိၵ်ႈပႃႇလိသွၼ်ႉ။ ၶဝ်ၵေႃႈၵႂႃႇဢဝ်လိၵ်ႈပႃႇလိသွၼ်ႉ မိူင်းၵမ်ႇပေႃးတီးယႃးၼၼ်ႉ မႃးၸႂ်ႉၼႂ်းမိူင်းထႆးၼႆႉ ၸႂ်ႉၵႂႃႇၵူႈတီႈၶႃႈ၊ ၸႂ်ႉပေႃးတူဝ်ႈတင်းဝၢၼ်ႈတင်းမိူင်းဢႃႈ။ ပႃႇလိၵမ်ႇပေႃးတီးယႃးၼၼ်ႉၼႃႇ ဢဝ်မႃးႁဵတ်းတဵၼ်းႁဵတ်းဢၢင်းၶဝ်။ ပေႃးပဵၼ်လိၵ်ႈၸႂ်ႉၼႂ်းလုမ်းၼႂ်းၸႂ်ၼႆႉ ၶဝ်ၸႂ်ႉလိၵ်ႈထႆးယူႇ။ တႄႇဝႃႈ ပေႃးပဵၼ်သြႃႇသၵ်းၸွမ်းတူဝ် ႁဵတ်းတဵၼ်းႁဵတ်းဢၢင်း ႁဵတ်းလၢၵ်ႈၽွႆးတႄႉ ၶဝ်ၵႂႃႇဢဝ်ပႃႇလိၵမ်ႇပေႃးတီးယႃးမႃးၸႂ်ႉ။ ပေႃးပဵၼ်ပီႈၼွင်ႉတႆးလၢၼ်ႉၼႃး ၶဝ်တႄႉ ၶဝ်မီးပႃႇလိႁင်းၶဝ်။ ပီႈၼွင်ႉတႆးလၢၼ်ႉၼႃး တင်းတႆးလိုဝ်ႉၼႆႉ ၶဝ်မိူၼ်ၵၼ်ၼေႃႈ ပႃႇလိၶဝ်။ ၶဝ်ၵေႃႈၸႂ်ႉလိၵ်ႈၶဝ်ၶႃႈ ႁဵတ်းတဵၼ်းႁဵတ်းဢၢင်း ႁဵတ်းလၢၵ်ႈၽွႆး။ ပေႃးမႃးယူႇၼႂ်းမိူင်းထႆးတႄႉတႄႉၼႆႉ လႆႈႁၼ်ဝႃႈ မိူင်းထႆးၼႆႉ မိူင်းၶိုၼ်ႈယႂ်ႇမႂ်ႇသုင်ၵျႃႉ။ ၵူၺ်းၵႃႈ ပေႃးမႃးလၢတ်ႈလွင်ႈလိၵ်ႈၼႆႉၼႃႇ ၶဝ်ၵေႃႈတိုၵ်ႉၶႂ်ႈသွၼ်ႉ ၵူၺ်းၵႃႈ ဢမ်ႇၸၢင်ႈသွၼ်ႉ။ ပေႃးဝႃႈ မုၼ်ၸဝ်ႈလူင်ၶဝ် ႁဵတ်းလိၵ်ႈၵႂႃႇတၢင်းၼႃႈ ၵူၼ်းၸွမ်းလင်ၵေႃႈ ၵႃႈလႆႈၸွမ်းမုၼ်ၸဝ်ႈလူင်ၶဝ်။ လိၵ်ႈၵႂႃႇတၢင်းၼႃႈ လိၵ်ႈၵႂႃႇတၢင်းၼႃႈ ပိူၼ်ႈႁွင်ႉဝႃႈ လိၵ်ႈမၢၵ်ႇၵႅင်းဝႃႈ လိၵ်ႈၽၵ်းမၢၵ်ႇၵႅင်းၼႆၶႃႈ။ ၶၢပ်ႈၵႂႃႇတၢင်းၼႃႈတႄႉတႄႉ ၶၢပ်ႈဝႃႈပိူၼ်ႈၵႂႃႇတၢင်းၼႃႈ။ ပေႃးမႃးႁဵတ်းတဵၼ်းမၼ်းလႄႈ ႁဵတ်းဢၢင်းၵေႃႈဢမ်ႇလႆႈ။ ပေႃးပဵၼ်လိၵ်ႈတေႁဵတ်းတဵၼ်းလႆႈ ႁဵတ်းဢၢင်းလႆႈၼႆ မၼ်းလူဝ်ႇသွၼ်ႉမိူၼ်ၸိူင်ႉမၢၼ်ႈ။ လိၵ်ႈမိူၼ်ၸိူင်ႉဢၼ်မၢၼ်ႈသွၼ်ႉၼႆႉ မၼ်း လိၵ်ႈမွၼ်းၵေႃႈပိူၼ်ႈသွၼ်ႉ၊ လိၵ်ႈၵမ်ႇပေႃးတီးယႃးၵေႃႈပိူၼ်ႈသွၼ်ႉ၊ လိၵ်ႈလၢၼ်ႉၼႃး လိၵ်ႈတႆး လိၵ်ႈၶိုၼ် ၸိူဝ်းၼႆႉၵေႃႈပိူၼ်ႈသွၼ်ႉ သွၼ်ႉလႆႈ။ မႃး တူၺ်းပေႇတၢင်ႇ တူၺ်းမၢႆၽူင်းၵမ်း။ 09798585224 ၸႂ်ႈလႄႈၶႃႈ။ 0626197890 ႁႃမႂ်ႇၶႃႈ။ 0949846289 ၸႂ်ႈလႄႈၶႃႈ။ 09423413577 ႁႃမႂ်ႇၶႃႈ။ 0942218332 ႁႃမႂ်ႇၶႃႈ။ 096699362249 ၸႂ်ႈလႄႈၶႃႈ။ လႄႈၼေႃႈ ဢေႃႈၶႃႈ ၶွပ်ႈၶုၼ်းၶႃႈ လႆႈယဝ်ႉၶႃႈ မႃးထႅင်ႈၵေႃႉၼႃႇ 0966971311 01 ႁႃမႂ်ႇၶႃႈ။ 0990399538 ႁႃမႂ်ႇၶႃႈ။ ႁႃမႂ်ႇၶႃႈ။ 03 လီၵူဝ် 02 လီၵူဝ် 06 07 08 လီၵူဝ်ၶႃႈ။ ၼႂ်းၵၢင် ယႃႇႁႂ်ႈမီးသုၼ်တႃႉလႃႈ။ 0646478500 ႁႃမႂ်ႇၶႃႈ။ ၶႃႈ 09265597997 ၸႂ်ႈလႄႈၶႃႈ။ 094487366663 ဢဝ်ပႅတ်ႈႁႂ်ႈၶႃႈ။ 0944873663 ၼႆႉ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉ။ 37 ၼႆႉ လူတ်ႉပိၼ်ႈလူတ်ႉၸူၼ်းၼႃႇ ဢၼ်ၶိူင်ႈမိၼ်မိူင်းၶႄႇတူၵ်းၼၼ်ႉၼႃႇ 737 ၼၼ်ႉ ၵူၼ်းတၢႆ 300 ပၢႆၼၼ်ႉၼႃႇ။ ပေႃးပဵၼ်ၵႃးၼႆႉ ပေႃးမီး 37 ဢၼ်ပိၼ်ႈၵမ်းပူၼ်ႉၼႆႉ 378 ၼႃႇ 378 ဢမ်ႇၸႂ်ႈ 738 ၼေႃႈ။ ဢၼ်တီႈပိၼ်ႈႁႂ်ႈလႆႈၵူၼ်းတၢႆၵၼ်ၼၼ်ႉၼႃႇ။ ပေႃးမီးတူဝ်ၼပ်ႉ 37 73 ၼႆႉ ၵႆႉၺႃးလူတ်ႉၽေးၵိုင်ႉၵၢင်ႉၼႃႇ ၽေးၵိုင်ႉၵၢင်ႉ လူတ်ႉမီးၽေး ၽေးၵိုင်ႉၵၢင်ႉ။ 37 73 ၼႆႉ ယႃႇပေၸႂ်ႉ၊ 76 67 ၼႆႉၵေႃႈ ယႃႇပေၸႂ်ႉၼႃႇ ဝႄႈၵႆၵႆ။ ဢဝ်ပႅတ်ႈႁႂ်ႈၵေႃႈ ႁႃမႂ်ႇၶႃႈၼႃႇ။ 0622587275 ႁႃမႂ်ႇၶႃႈ။ ႁႃမႂ်ႇၶႃႈ။ လႆႈယဝ်ႉၶႃႈဝႃႈ ၶၢဝ်းယၢမ်း ၶွပ်ႈၸႂ်ၼႃႇ ၶွပ်ႈၸႂ်ၶႃႈ ၶွပ်ႈၸႂ်ၵူႈၵေႃႉၵူႈၵူၼ်းၶႃႈ။ မီးဢေႃႈ ၼႆႉၼႆႉ ၶၢႆဢႃႈ။ ၶွပ်ႈၸႂ်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ၵၢၼ်ငိုၼ်းလီ ၵၢၼ်ငၢၼ်းလီ ယွၼ်းႁႂ်ႈလၢပ်ႈလီၵျူဝ်ႇလီ ယွၼ်းႁႂ်ႈၵၢၼ်ငိုၼ်းလီ ၵၢၼ်ငၢၼ်းလီၵၼ် ၵူႈၵေႃႉၵူႈၵူၼ်း ယွၼ်းႁႂ်ႈၵူႈၵေႃႉ ႁၵ်ႉၵၼ်ၼမ်ၼမ် ၽွမ်ႉၵၼ်ၼမ်ၼမ် လႄႈ ႁႂ်ႈၵၢၼ်ငၢၼ်း ပူၵ်းပွင်ၵၼ် ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်းသေၵမ်း။ ယွၼ်းႁႂ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶွပ်ႈၸႂ်ၶႃႈ။ မႂ်ႇသုင်ၶႃႈ။